မိူဝ်ႈၼႆႉ ၶႃႈတေမႃးလၢတ်ႈလွင်ႈၶၢဝ်ႇၶႃႈၼေႃႈ၊ ၶၢဝ်ႇလိုဝ်းလင် လႆႈသင်လၢႆလၢႆၽွင်ႈ လႆႈဢၼ်လီလေႃး ဢၼ်ၸႃႉသင်ႇၶႃႇရၼႆၶႃႈၼေႃႈ၊ တီႈၶႃႈတႅမ်ႈဝႆႉ။ မိူဝ်ႈဝႃး မိူဝ်ႈသိုၼ်းမႃးၸိူဝ်းၼႆႉၶႃႈၼေႃႈ၊ ၶၢဝ်ႇလိုဝ်းလင် ဢၼ်ႁဝ်းၶႃႈလႆႈႁၼ် ၽူႈယိင်းလႄႈဝုၼ်ၸဝ်ႈ ၵွတ်ႇၶေႃးၵၼ်သေလႄႈ ၼူမ်ၵႅမ်ႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ဢွၼ်ၵၼ်သျႄးတေႃႇၵၼ်ၵႂႃႇ၊ သမ်ႉပေႃးၸွတ်ႇၽႄႈၼႂ်းတိၵ်ႉတွၵ်ႉ သမ်ႉပေႃးၸွတ်ႇၽႄႈၼႂ်းၾဵတ်ႉပုၵ်ႉၶႃႈၼေႃႈ။ ဢၼ်ၼႆႉပဵၼ်ၶၢဝ်ႇလိုဝ်းလင်ၶႃႈ။ ၼႆႉပဵၼ်ၶၢဝ်ႇလိုဝ်းလင်လွင်ႈၼိုင်ႈ။ ၶၢဝ်ႇလိုဝ်းလင် လႆႈသင်လၢႆလၢႆၽွင်ႈၼႆႉ ၸိူဝ်းဢၼ်ပီႈၼွင်ႉၶဝ် မီးၾႅၼ်းၽဵတ်ႉ ႁဵတ်းၾႅၼ်းၽဵတ်ႉ မီးလၢႆးလႆႈၼႂ်းတိၵ်ႉတွၵ်ႉ မီးလၢႆးလႆႈၼိူဝ်ၽဵတ်ႉ ၼိူဝ်ၾဵတ်ႉပုၵ်ႉ ယူႇထုပ်ႉ ဝႃႈၶႃႈၼေႃႈ။ ပိူၼ်ႈဢဝ်ၵႂႃႇလူင်းၸိူဝ်းၼၼ်ႉၼႆႉ မီးၵူၼ်းတိတ်းတၢမ်းၼမ် မီးၵူၼ်းတူၺ်းၼမ် မီးၵူၼ်းသျႄးၼမ် မီးၵူၼ်းလႃႇၼမ် မီးၵူၼ်းၼႄးၼမ်ၶႃႈၼေႃႈ။ ပေႃးမီးၵူၼ်းၵူႈလွင်ႈလွင်ႈ ႁၼ်တူၺ်းၼမ်မႃးၼႆႉ ၸိူဝ်းဢၼ်ႁဵတ်းၾႅၼ်းၽဵတ်ႉၸိူဝ်းၼႆႉ မီးလၢႆးလႆႈၶိုၼ်ႈမႃး ၼမ်တိူဝ်းႁႅင်းမႃးၶႃႈၼေႃႈ။ ၸိူဝ်းၼႆႉ လႆႈၸိူဝ်းၼႆႉၶႃႈၼေႃႈ ၵမ်ႈၽွင်ႈ။ လွင်ႈဢၼ်လီဢဝ်လူင်းၼၼ်ႉ ၸွင်ႇလီဢဝ်လူင်းႁႃႉ ဢမ်ႇလီဢဝ်လူင်း ၶႃႈတေမႃးထတ်းသၢင်ပီႈၼွင်ႉၶဝ်။ မီး လႆႈလၢႆလၢႆ သင်လၢႆလၢႆၽွင်ႈၼႆႉ လႆႈဢၼ်လီလေႃးဢၼ်ၸႃႉၶႃႈဝႃႈၼႃႇ သင်ႇၶႃႇရၼႃႇ။ သင်ႇၶႃႇရၼႂ်းမိူင်းၵူၼ်းၼႆႉ မၼ်းတိုၼ်းမီး ပေႃးမီးဢၼ်လီၵေႃႈ ဢၼ်ၸႃႉတၢမ်းမႃး၊ ပေႃးမီးဢၼ်ၸႃႉၵေႃႈ ဢၼ်လီတေမႃး ၸိူဝ်းၼႆႉၶႃႈ။ ၶၢဝ်ႇလိုဝ်းလင်ၸိူဝ်းၼႆႉ ၵမ်းၼႆႉ လိူဝ်သေၼၼ်ႉၵေႃႈ မီးၵူၼ်းမႃး ထူဝ်းႁႃၵၼ် လၢႆႉသူတ်းတၢင်းတိၵ်ႉတွၵ်ႉသေလႄႈ ပိုတ်ႇၵွင်ႈၼႃႈ လၢတ်ႈတေႃႇၵၼ်ၼႂ်းတိၵ်ႉတွၵ်ႉ ၵေႃႈမီးတင်းၼမ်ၶႃႈၼေႃႈ။ မီးတၢင်ႇၵေႃႉတၢင်ႇၵူၼ်းမႃးလၢတ်ႈၼႄမႃး ဝႃႈယႃႇပေၼႆၼႃႇ လူင်းလၢႆႉသူတ်းလႄႈ ယႃႇပေလၢႆႉသူတ်းၼႆၼႃႇ မိူဝ်ႈဝႃးမိူဝ်ႈသိုၼ်း ၼႆႉပိူၼ်ႈပဵၼ် ဝၼ်းပိူၼ်ႈယုတ်းပိူၼ်ႈယႅင်ႉလႄႈ ပိူၼ်ႈပႆႇၸၢင်ႈၵႂႃႇႁႃ ဢၼ်တီႈဝႃႈပဵၼ်ဝုၼ်ၸဝ်ႈဢၼ်ၼႆႉၼႃႇ ဢၼ်ၼႆႉသေၼႃႈသေတႃ ၸဝ်ႈသင်ႇၶႃႇရႁၢၼ်း ၵူႈတူၼ်ၵူႈပႃးၶႃႈၼေႃႈ။ ဢၼ်ႁဵတ်းတႄႉပႃးလဵဝ်သေတႃႉၼႆၵေႃႈ ဢၼ်ၸိုဝ်ႈသဵင်ဢမ်ႇလီၸွမ်းၼၼ်ႉတႄႉ ၸႂ်ဢမ်ႇလီၸွမ်းၼၼ်ႉတႄႉ ပႃးၵၼ်တင်းသဵင်ႈဢေႃႈၶႃႈ။ ၸွင်ႇၸႂ်ႈၶႃႈ။ ၵမ်းၼႆႉ ႁဵတ်းၼၼ်သေလႄႈ ၸွင်ႇလီတၢင်ႇလူင်းၼိူဝ်ၾဵတ်ႉပုၵ်ႉဢႃႈ ဢမ်ႇလီတၢင်ႇလူင်းဢႃႈ ၶႃႈတေမႃးထတ်းသၢင်ပီႈၼွင်ႉၶဝ်ထႅင်ႈၵမ်း။ လွင်ႈတီႈလီတၢင်ႇလူင်းလႄႈ ဢမ်ႇလီတၢင်ႇလူင်းၼၼ်ႉ မၼ်းမီးဢၼ်လီဢၼ်ၸႃႉ မိူၼ်ၼင်ႇၶႃႈဝႃႈၼေႃႈ သင်ႇၶႃႇရၼႂ်းမိူင်းၵူၼ်းၼႆႉ သင်ဝႃႈႁဵတ်းၼႆလႄႈ ႁဵတ်းၵႂႃႇလႄႈ ဢမ်ႇမီးၽႂ်တၢင်ႇလူင်းၼိူဝ်ၽဵတ်ႉၼိူဝ်လႅင်း ၶဝ်ႁဵတ်းၵႂႃႇ ပီယၢဝ်းၶၢဝ်းႁိုင် ဢၼ်ဝႃႈၼၼ်ႉၼႆၵေႃႈ ပိူၼ်ႈတေႁၼ်ဝႃႈ ၸဝ်ႈသင်ႇၶႃႇရႁၢၼ်းၼႆႉ ႁဵတ်းသင်ၵေႃႈလႆႈ ပိူၼ်ႈတေဝႃႈၸိူင်ႉၼႆၼေႃႈ။ ၵူၺ်းၵႃႈ ဢမ်ႇလႆႈဝႃႈ ၵူႈတူၼ်ၵူႈပႃးၶႃႈ။ မၢင်တူၼ်မၢင်ပႃး ပိူၼ်ႈဢဝ်ၼၢင်းယိင်း ၽူႈယိင်း ဢီႈသင်မႃး ယႃႉမႃးၵဝ်းၵေႃႈ ပေႃးၵျၢင်ႉၵမ်လီလီ ပေႃးမီးသိၼ်မၼ်းဝႃႈၼၼ်လႄႈ မီးသင်မႃး ၶဝ်ယႃႉၵဝ်းမၼ်းလႆႈၶႃႈၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈလႆႈႁၼ်ယူႇၼႆႉၼႆႉ မၼ်းပဵၼ်ၶၢဝ်ႇလိုဝ်းလင်တႄႉတႄႉၶႃႈ။ ၵူၺ်းၵႃႈ မိူဝ်ႈၼႆႉၵေႃႈ တိုၵ်ႉပဵၼ်ဝၼ်းယိုတ်းၼႂ်းၵၢၼ်တမ်ႇၼူတ်ႇ တေႃးမေႃး တႁၢၼ်ၶဝ်ၶႃႈၼေႃႈ။ ပိူၼ်ႈတိုၵ်ႉလိုဝ်ႈႁိုဝ်ၵၢၼ်ပိူၼ်ႈၼေႃႈ။ ၵူၺ်းၵႃႈ မိူဝ်ႈၽုၵ်ႈမိူဝ်ႈႁိုဝ်းၵႂႃႇၼၼ်ႉတႄႉ ပိူၼ်ႈတေမႃးထၢႆႇပၼ်ပီႈၼွင်ႉၶဝ် ၼၵ်ႉၶၢဝ်ႇၶဝ်တေဢဝ်ဢွၵ်ႇမႃးၼႄ ၸိုင်ပေႃးဢွၼ်ၵၼ်ပႂ်ႉတူၺ်းၶႃႈၼေႃႈ။ ၸိူဝ်းၼႆႉၵေႃႈ တွၼ်ႈၼၼ်ႉ ပေႃးၼၵ်ႉၶၢဝ်ႇၶဝ်ဢဝ်ဢွၵ်ႇမႃးၼႄပၼ်ဝႃႈ ၵႂႃႇတီႉၵႂႃႇၺွပ်းပုၼ်ၸဝ်ႈ ဢၼ်တေလႆႈၸုပ်ႇၵႅမ်ႈၼူမ်ၵႅမ်ႈ ၽူႈယိင်းၵေႃႉၼႆႉ ၽူႈယိင်းၵေႃႉၼႆႉၵေႃႈ ပိူၼ်ႈဢဝ်မႃးတၢင်ႇလူင်း ပေႃးမႃးတၢင်ႇလူင်းၼႆ ၵူၼ်းသျႄးတေႃႇ ၵူၼ်းတူၺ်းၼမ် ပေႃးဝႃႈႁၼ်ထိုင်ဝႃႈ ၵူၼ်းတူၺ်းတေၼမ်မႃးၼႆ ၸဝ်ႈၵဝ်ႇဢၼ်တေသၢင်ႈလၢႆးလႆႈၼိူဝ်ၾဵတ်ႉပုၵ်ႉ ၼိူဝ်ယူႇထုပ်ႉ ဢမ်ႇဝႃႈၼႆ တေဢဝ်မႃးတၢင်ႇ ပေႃးမႃးတၢင်ႇၼႆၵေႃႈ ဢမ်ႇဝႃႈပိူၼ်ႈဝႃႈႁဝ်း ႁဝ်းၵေႃႈတူၺ်းတႄႉၶႃႈၼေႃႈ၊ ႁဝ်းၵေႃႈၶွမ်းမႅၼ်ႉတူၺ်းတႄႉ။ ႁဝ်းၵေႃႈဝႃႈ ဢမ်ႇလီႁဵတ်း ဢမ်ႇလီသၢင်ႈ ဢမ်ႇလီပဵၼ်ၼၼ်ႉပဵၼ်ၼႆ။ ဢၼ်ၼႆႉဝႃႈ လၢတ်ႈတႄႉလၢတ်ႈၵႂၢမ်းတႆး ၵူၺ်းၵႃႈ ၶႃႈယုမ်ႇယမ်ဝႃႈ မိူၼ်ႁၢင်ႈဢမ်ႇၸႂ်ႈတႆးၶႃႈၼေႃႈ။ ၵူၺ်းၵႃႈ တေပဵၼ်ယၢင်ႇၵမ်ႇႁူႉ ၵူၼ်းဢၼ်မေႃလၢတ်ႈၵႂၢမ်းတႆးၼႆႉ မၼ်းၸႂ်ႈတႆးမဵဝ်းလဵဝ် ၼႂ်းမိူင်းတႆးၶႃႈၼေႃႈ။ ဝႃႈပႃႉဢူဝ်း ဝႃႈပႃႉလွင်ႈ ၵူႈၸၢဝ်းၶိူဝ်းၼႂ်းမိူင်းတႆးၼၼ်ႉ ဢၼ်မေႃလၢတ်ႈၵႂၢမ်းတႆးမိူၼ်တႆးၼႆႉ မီးၼမ်ယူႇၶႃႈ။ ၵူၺ်းၵႃႈ ဢၼ်မၼ်းလၢတ်ႈၵႂၢမ်းတႆးၼၼ်ႉလႄႈ မၼ်းၶႂ်ႈလွင်ႈဝႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ပဵၼ်ၵူၼ်းသိုဝ်ႈလႆႈသိုဝ်ႈၼၼ်ႉႁႃႉၼႆၵေႃႈ ဢမ်ႇႁူႉၶႃႈၼေႃႈ။ ယွၼ်ႉၼႆလႄႈ ဢၼ်ႁဝ်းၶႃႈလႆႈႁၼ်ဝႃႈ ၶၢဝ်ႇလိုဝ်းလင်ၶႃႈ။ ၶၢဝ်ႇၼႆႉ လိုဝ်းလင်တႄႉၶႃႈ။ ၵူၼ်းဢၼ်လဵၼ်ႈၾဵတ်ႉပုၵ်ႉ ၵူၼ်းဢၼ်လဵၼ်ႈတိၵ်ႉတွၵ်ႉၼႆႉ ဢွၼ်ၵၼ်ၵႂႃႇတူၺ်းၼၼ်ႉ ၶႂ်ႈဝႃႈၵူႈၵေႃႉၶႃႈၼေႃႈ။ တူၺ်းတႄႉတႄႉၶႃႈၼေႃႈ။ တူၺ်းၼမ်တႄႉၼမ်ဝႃႈၶႃႈ။ ၵူၺ်းၵႃႈ ၶႃႈတႄႉ ဢမ်ႇဢဝ်သႄႉတူင်း ဢမ်ႇဢဝ်သႄႉတေႃႇၶႃႈ ဢမ်ႇၵႂႃႇဢဝ်မႃး ပဵၼ်ၸိူဝ်းပီႈၼွင်ႉၶဝ် ဢဝ်မႃးသႄႉတေႃႇ မႃးပိုၼ်ၽႄႈၼၼ်ႉၵေႃႈ ပီႈၼွင်ႉၶဝ် မီးလၢႆးလႆႈၶိုၼ်ႈမႃးၼႆၵေႃႈ ယိၼ်းၸူမ်းဢႃႈ။ ပီႈၼွင်ႉၶဝ် ဢဝ်မႃးပိုၼ်ၽႄႈၼႆၵေႃႈ ႁဵတ်းႁႂ်ႈ ၸဝ်ႈသင်ႇၶႃႇရႁၢၼ်းၼၼ်ႉ ယႃႇႁႂ်ႈလႆႈလဵၼ်ႈမႄႈယႃႈမႄႈယိင်း မိူၼ်ၼႆ။ ဢၼ်ၼႆႉ မၼ်းပဵၼ်ၽွၼ်းလီတီႈ ဢၼ်ဝႃႈ ပိုတ်ႇၽိူၺ်ပၼ်ၵူၼ်းတင်းၼမ်ၶႃႈၼၼ်ႉၶႃႈၼေႃႈ။ ၶႃႈ ယွၼ်းၼွမ်းၶႃႈ တေပိၵ်ႉသဵင်ၵမ်းၶႃႈၼေႃႈ။ ယွၼ်ႉၼႆ ပေႃးဢမ်ႇႁဵတ်းၼႄၵၼ်ၸိူင်ႉၼႆ ၸဝ်ႈသင်ႇၶႃႇရႁၢၼ်းၵေႃႈ မၢင်တူၼ်မၢင်ပႃးၵေႃႈ တေလိူင်ႈၸိူင်ႉၵႂႃႇတႄႉတႄႉၶႃႈၼေႃႈ။ ၶႃႈ ပႂ်ႉၵမ်းၶႃႈၼေႃႈ ၶႃႈတေသႄႉတေႃႇၼႂ်း ၾဵတ်ႉပုၵ်ႉၶႃႈ ၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ် ယူႇတၢင်းလႂ် တူဝ်တၼ်း တႅမ်ႈတၢင်ႇ ၶွမ်းမႅၼ်ႉမႃးလႆႈၶႃႈၼေႃႈ။ ဢေႃႈၶႃႈ ပီႈၼွင်ႉ တူၵ်းတၵ်ႉၵၼ်ၶႃႈ။ ယွၼ်ႉပိူဝ်ႈၼင်ႇၼႆလႄႈ ဢမ်ႇဝႃႈ ၸဝ်ႈသင်ႇၶႃႇရႁၢၼ်းလႄႈ ၽူႈယိင်း ဢၼ်ဝႃႈၼၼ်ႉၼႆႉၵေႃႈ ဢမ်ႇၵိုင်ႇတၢၼ်ႇလီပဵၼ်ၶႃႈၼေႃႈ။ ၶၢဝ်ႇငၢဝ်း ၵၢပ်ႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ပေႃးဝႃႈ ဢမ်ႇထုၵ်ႇမႅၼ်ႈမႃးၼႆ ပိူၼ်ႈဢဝ်တၢင်ႇလူင်းၼိူဝ် သူဝ်ႇသျႄႇမီႇတီႇယႃႇၼႆႉ ၸွတ်ႇၵႂႃႇၼႂ်းလုမ်ႈၾႃႉၼၼ်ႉလဵဝ်ၶႃႈၼေႃႈ။ ပေႃးမၼ်းၸွတ်ႇၵႂႃႇၼႆ တႃႇတေၶိုၼ်းၵႄႈၶိုၼ်း ပၼ်ႁႃဢၼ်တီႈပဵၼ်မႃးမီးမႃးၼၼ်ႉ မၼ်းၸင်ႇငၢႆႈငၢႆႈၶႃႈၼေႃႈ။ ပေႃးဝႃႈပဵၼ်မုၼ်ၸဝ်ႈ ႁဵတ်းၸိူင်ႉၼႆၵေႃႈ လိူဝ်သေဝႃႈ ထၢၵ်ႈၵႂႃႇၼႆၵေႃႈ ပိူၼ်ႈႁပ်ႉၽွင်းဢဝ်ၶႃႈ။ ထၢၵ်ႈၵႂႃႇတႄႉ ယူႇတီႈလႂ်ၵေႃႈ သဝ်းတီႈလႂ်ၼၼ်ႉ တေဢမ်ႇႁူႉ။ ၽူႈယိင်းၼႆၵေႃႈ ၵႃႈၼင်ႇ ၵူတ်ႇမၢႆပၵ်းပိူင် ပိူၼ်ႈမီးဝႆႉၼၼ်ႉၼႆၵေႃႈ ပိူၼ်ႈတေပၼ် ပၵ်းပိူင်ၵူတ်ႇမၢႆ တမ်းဝၢင်းမႃးၶႃႈၼေႃႈ။ ဢၼ်ၼႆႉပဵၼ်တီႈဝႃႈ ပိုတ်ႇၽိူၺ်ပၼ်ၵၼ် ၽူႈႁၼ်ၼႆႉ ပဵၼ်လွင်ႈတွၼ်ႈသွၼ်တွၼ်ႈတႃႇ သင်ႇၶႃႇရႁၢၼ်း ဢမ်ႇၵႃး ပဵၼ်တွၼ်ႈသွၼ်တွၼ်ႈတႃႇ ၼၢင်းယိင်းၶဝ်ပႃးထႅင်ႈ လူးၵွၼ်ႇၵၼ်ၼေႃႈ။ ၵမ်းၼႆႉ လႆႈဢၼ်လီ လေႃးဢၼ်ၸႃႉ သင်ႇၶႃႇရၶဝ်ဝႃႈၼၼ်ႉၼႃႇ။ ပေႃးဢၼ်လီ လႆႈဢၼ်လီၼႆ ပေႃးဝႃႈပိုၼ်ၽႄႈၼႆဢႃႈၼႆ ၼင်ႇႁိုဝ်တေဢမ်ႇမီးၵူၼ်းႁတ်းႁဵတ်းထႅင်ႈၼႆၵေႃႈ ဢမ်ႇဝႃႈၸဝ်ႈသင်ႇၶႃႇရႁၢၼ်း ဢမ်ႇဝႃႈၽူႈယိင်း ဢမ်ႇဝႃႈၼၢင်းယိင်းၶဝ်ၼႆၵေႃႈ တေဢမ်ႇႁတ်းႁဵတ်းထႅင်ႈ တေဢမ်ႇႁတ်းလဵၼ်ႈထႅင်ႈ မုၼ်ၸဝ်ႈဝႃႈၼၼ်ၼႆ တေၸၢင်ႈပဵၼ်ၸိူင်ႉၼႆၵၼ်ၼေႃႈ။ သင်ဝႃႈႁတ်းလဵၼ်ႈၼႆၵေႃႈ တေမီးဢေႇ တေလူတ်းယွမ်းလူင်းမႃး တေပွင်ႇၸႂ်မႃးတင်းၼမ်ၼၼ်ႉၶႃႈ။ ယွၼ်ႉၼႆလႄႈ ၵူၼ်းၸိူဝ်းဢၼ်လဵၼ်ႈမုၼ်ၸဝ်ႈဝႃႈၼၼ်ၼႆ မၼ်းမီးမႃးပၢၼ်သိုပ်ႇပၢၼ်ၵႂႃႇၶႃႈၼေႃႈ။ မီးမႃးပၢၼ်သိုပ်ႇပၢၼ် တင်ႈတႄႇပၢၼ်ၽြႃးပဵၼ်ၸဝ်ႈပုၼ်ႉဢေႃႈၶႃႈ မႃးထတ်းသၢင်တူၺ်း။ တင်ႈတႄႇပၢၼ်ၽြႃးပဵၼ်ၸဝ်ႈပုၼ်ႉ ယင်းမီးဢၼ်မႃးယႃႉမႃးၽႅၵ်ႈမႃးလၢၼ်ႇၵၼ်။ ပေႃးဝႃႈသိၼ်ၽြႃးပဵၼ်ၸဝ်ႈ ဢမ်ႇမၼ်ႈၵိုမ်း ဢမ်ႇၼႅၼ်ႈၼႃၼႆၵေႃႈ မီးဢၼ်မႃးယႃႉမႃးၵဝ်း ၼၼ်ႉၶႃႈယဝ်ႉ။ ပိူၼ်ႈဝႃႈ ဢီႈသင်ၶႃႈ ၵူၼ်းလႅတ်း ၵူၼ်းၵျႃႉ ၵူၼ်းလႅတ်းပိူၼ်ႈဢဝ် မႄႈယိင်းယႃႉၼႆၶႃႈ။ ၵူၼ်းၵျႃႉပိူၼ်ႈဢဝ် ယႃႈလမ်ဢွႆႇၼႆၶႃႈ။ ၵူၼ်းလႅတ်းတီႈၼႆႈၵေႃႈ တေႃႈၼၼ်ႉၼႃႇ ၵႃႈပႄႉမၼ်းၶႂ်ႈလႅတ်းၶႃႈလႃႈ၊ ပိူၼ်ႈတေဢဝ်မႄႈယိင်းၶဝ်ႈမႃးလၢတ်ႈတေႃႇ၊ ပိူၼ်ႈတေဢဝ်မႄႈယိင်းၶဝ်ႈမႃးၵဝ်း။ လီၸႂ်မၼ်းလႅတ်း လီၸႂ်မၼ်းၵျႃႉ လီၸႂ်မၼ်းၶႅၼ်ႇ လီၸႂ်မၼ်းလူၼ်ႉလႅၼ်ႇ လူၼ်ႉလႅၼ်ႇၵူႈပၢႆးပၢႆးၶႃႈ။ ၽူႈယိင်းၵေႃႉလႂ်ႁၢင်ႈလီ ၽူႈယိင်းၵေႃႉလႂ်လဝ်ႈ မၼ်းၵျိူၵ်ႈၸိူင်ႉႁိုဝ် ၵူၼ်းလႅတ်းၵူၼ်းၵေႃႉၼႆႉ မၼ်းၵျိူၵ်ႈဢၼ်လႂ်ၼႆၵေႃႈ ပိူၼ်ႈတေႁႃတီႈဢၼ်မၼ်းၵျိူၵ်ႈပၼ်ၼေႃႈ။ မၼ်းၵျိူၵ်ႈၽူႈယိင်းၼႆႉ မၼ်းၵျိူၵ်ႈလွင်ႈလဝ်ႈၼႆႉ မၼ်းၵျိူၵ်ႈလွင်ႈယႃႈၼႆႉ ၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈတေႁႃၸိူင်ႉၼႆမႃးပၼ်ဢႃႈ။ ၸိူၵ်ႈဢၼ်လႂ် ပိူၼ်ႈတေဢဝ်ၼၼ်ႉမႃးပၼ်မၼ်းၼေႃႈ။ ၸိူၵ်ႈၽၢႆႇတေႃႇၽၢႆႇလွင်းလႄႈၼႆ ပိူၼ်ႈတေဢဝ်ၽၢႆႇတေႃႇၽၢႆႇလွင်းမႃးပၼ်မၼ်းၼေႃႈ။ ၵူၼ်းလႅတ်းၵူၼ်းၵေႃႉၼႆႉ ပေႃးပိူၼ်ႈမႃးပၼ်မၼ်းယဝ်ႉ ၼင်ႇႁိုဝ်ပိူၼ်ႈတေလူမ်ႉမၼ်းလႆႈငၢႆႈငၢႆႈ၊ ၼင်ႇႁိုဝ်ပိူၼ်ႈတေၵွႆမၼ်းလႆႈငၢႆႈငၢႆႈ ပိူၼ်ႈဢဝ်ၸိူဝ်းၼႆႉမႃးဢွႆႇဢွၼ်တၢင်းၶႃႈ။ ပေႃးမၼ်းဢွႆႇယဝ်ႉၼႆ ပေႃးမၼ်းလႆႈမၵ်းမိုတ်ႈၸိူဝ်းၼႆႉယဝ်ႉၼႆ တႃႇတေပူၵ်းပွင်ဝၢၼ်ႈမိူင်းၸိူဝ်ႉၶိူဝ်း တၢင်းတႃႇတေပူၵ်းပွင်လွင်ႈၶိုၼ်ႈယႂ်ႇၼႆႉ မၼ်းဢမ်ႇၶုၵ်းၸႂ်လႆႈယဝ်ႉၶႃႈ။ ပိူၼ်ႈဢဝ်တၢင်းမၵ်းမႃးပၼ်ဢဝ်ၶႃႈၼႃႇ။ ပေႃးမၼ်းဢဝ်တၢင်းမၵ်း မၼ်းမီးတၢင်းမၵ်း တဵၼ်ႈမၼ်းမၵ်း မၼ်းၵျိူၵ်ႈမၼ်းၶႂ်ႈလႆႈၼၼ်ႉၼႆ တူၵ်းလွၵ်းၽႅၼ်ၵၢၼ်ပိူၼ်ႈမူတ်းဢႃႈ။ မိူၼ်ၼင်ႇၵၢၼ်မိူင်းၵေႃႈ တေပဵၼ်ၸိူင်ႉၼႆၶႃႈ။ ၸဝ်ႈသင်ႇၶႃႇရႁၢၼ်းၵေႃႈ တွၼ်ႈၼၼ်ႉၶႃႈၼေႃႈ။ ၸဝ်ႈၼၼ်ႉပၢၼ်လႆႈ မၼ်းပဵၼ်ၸဝ်ႈသင်ႇၶႃႇရႁၢၼ်း ၵႂႃႇယႃႉတူၺ်း ၵႂႃႇၵဝ်းတူၺ်း ဢၢပ်ႈလႆႈယူႇ ၼႆၵေႃႈ ၽူႈယိင်းၶဝ် တေမႃးၸၢမ်းတူၺ်းၶႃႈၼေႃႈ။ မၢင်တူၼ်မၢင်ပႃး တေၺႃးၸိူင်ႉၼႆၶႃႈ။ ပေႃးၺႃးလႄႈ ႁဵတ်းၸွမ်းၼႆၵေႃႈ မၢင်ၵေႃႉ ႁူႉဢမ်ႇႁၼ် ႁၼ်ဢမ်ႇႁူႉၵေႃႈမီးၶႃႈ။ ၼႂ်းသင်ႇၶႃႇရႁၢၼ်းၼႆႉၶႃႈၼႃႇ ဢမ်ႇဝႃႈၵူႈတူၼ် ဢမ်ႇဝႃႈၵူႈပႃးၶႃႈ မၢင်တူၼ်မၢင်ပႃးၼႆႉၶႃႈ။ ၼၢင်းယိင်းဢၼ်ယႃႉ ၸဝ်ႈသင်ႇၶႃႇရႁၢၼ်းသေလႄႈ ပေႃးထၢၵ်ႈၵေႃႈမီးၶႃႈ။ ၸိူဝ်းၼႆႉမီးတႄႉၶႃႈၼေႃႈ။ မိူၼ်ၼင်ႇၼႂ်းၸိူဝ်ႉၶိူဝ်းတႆးႁဝ်းၶႃႈ ဢၼ်ႁဝ်းၶႃႈယၢမ်ႈႁၼ်ၵႂႃႇပူၼ်ႉမႃး ၸိုဝ်ႈၸဝ်ႈပၢၼ်ၼၼ်ႉ ၼၢင်းၵေႃႉၼႆႉၼႆႉ တေဢမ်ႇလၢတ်ႈယဝ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၸိုဝ်ႈသဵင်ၸဝ်ႈသင်ႇၶႃႇရႁၢၼ်း ၸိုဝ်ႈသဵင်ယႂ်ႇပၢၼ်ၼိုင်ႈၶႃႈၼေႃႈ။ မေႃႁေႃးမေႃပျေႃႇ ႁေႃးတြႃးၼႆႉ ၶႅမ်ႉၼႃႇၶႃႈ ၸိုဝ်ႈၸႂ်ႈၼႃႇၶႃႈ။ ၵူၼ်းတင်းၼမ်ၵေႃႈ လႆႈၸႂ်ၶႂ်ႈထွမ်ႇ ထမ်းတြႃးမၼ်းၸဝ်ႈတႄႉတႄႉ။ ၵမ်းလိုၼ်းမႃးႁိုဝ်ၶႃႈ ၵမ်းလိုၼ်းမႃးၵေႃႈ ထၢၵ်ႈဢဝ်မေးၶႃႈ။ ၽူႈယိင်းၼၼ်ႉၵေႃႈ ပေႃးဝႃႈထၢၵ်ႈမႃးၼႆၵေႃႈ ဢဝ်ၵၼ်ၼမ်လဵဝ်ၶႃႈ။ ဢၼ်ၼၼ်ႉလႆႈဝႃႈ ဢုပ်ႇၵၼ်တင်ႈတႄႇမိူဝ်ႈယူႇၼႂ်းၵျွင်းၼၼ်ႉၶႃႈၼႃႇၼေႃႈ။ ၸိူဝ်းၼႆႉၵေႃႈ မီးပီႈၼွင်ႉၶဝ်ၵေႃႈ ဢဝ်ပိုၼ်ၽႄႈၼိူဝ်ၾဵတ်ႉပုၵ်ႉ ပူၼ်ႉမႃး 2-3 ပီယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယဵၼ်ၵႂႃႇၶႃႈ။ ပီၼႆႉ ပေႃႇမႃးထႅင်ႈ သမ်ႉလိူဝ်ၼၼ်ႉၵႃႈ မိူဝ်ႈၶႃႈလႆႈႁၼ်ၶႅပ်းႁၢင်ႈမၼ်းၼၼ်ႉၵူၺ်းတႄႉ ၶႃႈယူႇဝႃႈ ဢမ်ႇၸႂ်ႈတႆးၶႃႈၼေႃႈ။ ဝၢင်းမႃး ပႆမႃး လႆႈသူတ်ႇတၢင်းတိၵ်ႉတွၵ်ႉၵေႃႈ မႃးဢုပ်ႇၵၼ်လွင်ႈၶိူဝ်းမုၼ်ၸဝ်ႈၶႃႈၼေႃႈ။ မႃးတူၼ်လဝ်ႈတူၼ်ဝေး ႁၢမ်းလဝ်ႈႁၢမ်းဝေး မၼ်းလီၵူဝ်ၶႃႈၼေႃႈ။ ၽူႈယိင်းၼႆႉ ပေႃးမၼ်းမၵ်ႉလဝ်ႈမၵ်ႉဝေး မၼ်းတၼ်းဝူၼ်ႉၸေး မၼ်းတၼ်းဝူၼ်ႉၼမ်ဢေႃႈၶႃႈ။ မႃးၽူႈယိင်းၵူၼ်းၸၢႆးၶႃႈၼေႃႈ။ ပေႃးမိူဝ်ႈႁဝ်းၶႃႈတိုၵ်ႉၵိၼ်လဝ်ႈၵိၼ်ဝေးၼၼ်ႉ တေပဵၼ်ၽေးမႃးၸိူင်ႉႁိုဝ် တင်းၼမ် တၼ်းလႆႈဝူၼ်ႉၼေႃႈ။ ယွၼ်ႉပိူဝ်ႈၼႆလႄႈ လွင်ႈလဝ်ႈလွင်ႈဝေးၼႆႉ ၽိတ်းသိၼ်ၵႃႈ မၼ်းၽိတ်းပႃး ပိူၼ်ႈဝႃႈၼၼ် မႅၼ်ႈတႄႉၶႃႈၼေႃႈ။ ႁဝ်းၵိၼ်လဝ်ႈၵိၼ်ဝေးၼႆႉ မၼ်းၽိတ်းသိၼ်ဝႃႈၼၼ် မၼ်းၽိတ်းတီႈႁဝ်းဢမ်ႇတၼ်းဝူၼ်ႉ ဢမ်ႇတၼ်းၶုၵ်းၸႂ်လႆႈ ဢမ်ႇတၼ်းဝူၼ်ႉႁွတ်ႈဝူၼ်ႉထိုင်ဝႃႈ မၼ်းတေပဵၼ်သင်မႃးတၢင်းၼႃႈ။ ၶႂ်ႈမၢင်ႇၵေႃႈ ၵႃႈပဵၼ် ၶႂ်ႈသင်ၵေႃႈ ဢမ်ႇဢၢႆၽႂ်။ ၶႂ်ႈမၢင်ႇဢၼ်လႂ်ၵေႃႈ ဢဝ်ၵၢင်ၸႂ်ၸဝ်ႈဝႃႈ ဢဝ်ၵၢင်ၸႂ်ၸဝ်ႈၵဝ်ႇဝႃႈၼၼ်ႉၶႃႈၼေႃႈ။ တေပဵၼ်ၸိူင်ႉၼႆ တႄႉတႄႉၶႃႈ။ မၢင်လွင်ႈမၢင်လၢႆး ပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးမၼ်းလႆႈၽွၼ်းၸႃႉၵေႃႈ လႆႈၽွၼ်းလီၼႃႇၶႃႈယဝ်ႉ။ ဝုၼ်ၸဝ်ႈပႃးၼိုင်ႈႁေလႄႈ ၼၢင်းယိင်းၵေႃႉၼိုင်ႈတႄႉ ပဵၼ်တီႈဢၼ် ပိူၼ်ႈပႂ်ႉတူၺ်းယဝ်ႉၶႃႈ ဝၼ်းမိူဝ်ႈၼႆႉ။ တေတူၺ်း ပိူၼ်ႈပႂ်ႉတူၺ်းမႃးၼႃႇ ပႂ်ႉတူၺ်းတၢင်းၽိတ်းၵူၺ်းၶႃႈၼေႃႈ။ ပိူၼ်ႈပႂ်ႉယွင်ႈယေႃး ပိူၼ်ႈပႂ်ႉယွင်ႈဢၢမ်းၶႃႈ။ ပိူၼ်ႈတေပႂ်ႉသႄႉပႂ်ႉၼႄးပႂ်ႉဝႃႈ ၸိူင်ႉႁိုဝ်လၢႆလၢႆ တေဢမ်ႇႁူႉ။ ပီႈၼွင်ႉပႂ်ႉတူၺ်းဢဝ်ၶႃႈၼေႃႈ။ ၵမ်းၼႆႉ ပေႃးဢၼ် ဝုၼ်ၸဝ်ႈပႃးၼိုင်ႈႁေလႄႈ ၼၢင်းယိင်းၵေႃႉၼိုင်ႈၼႆႉ ပဵၼ်တီႈဢၼ် ၼႄပိုၼ်းဝႆႉဝႃႈ ပေႃးၵႂႃႇႁဵတ်းၼၼ်ႁဵတ်းၼႆလႄႈ ထၢႆႇလူင်းၾဵတ်ႉလူင်းလၢႆးၼႆႉ ၺႃးပိူၼ်ႈႁဵတ်းၼၼ်ၼႆ ၺႃးပိူၼ်ႈႁဵတ်းၼႆ ဢၼ်ၼႆႉပဵၼ်တီႈဢၼ်ပိုၼ်းႁၢႆႉဢၼ်ၼိုင်ႈ။ ၵူၺ်းၵႃႈ သမ်ႉတေလႆႈလွင်ႈလီမႃး ၼင်ႇႁိုဝ်ၵူၼ်းတင်းၼမ် တေဢမ်ႇႁတ်းယိူင်ႈ ၸဝ်ႈသင်ႇၶႃႇရႁၢၼ်း တေဢမ်ႇႁတ်းႁဵတ်းထႅင်ႈ။ ဢၼ်ၼႆႉၵေႃႈ လႆႈလွင်ႈတီႈဢၼ်တေလီမႃး တွၼ်ႈတႃႇၼႂ်းသင်ႇၶႃႇရႁၢၼ်း တေလီမႃး တွၼ်ႈတႃႇၼၢင်းယိင်း ၽူႈၸၢႆးမီးတီႈဝၢၼ်ႈတီႈမိူင်း ယႃႇပေၵႂႃႇယိူင်းၸူး ၸဝ်ႈသင်ႇၶႃႇရႁၢၼ်း ယူႇၼႂ်းၵၢၼ်ၼႂ်းၵျွင်းၶႃႈၼေႃႈ။ လွင်ႈတၢင်းမုင်ႈမွင်းၼၼ်ႉ ယႃႇပေမုင်ႈမွင်းလွင်ႈငိုၼ်း ယႃႇပေမုင်ႈမွင်းလွင်ႈဝႃႈ ဢဝ်တၢင်းၵျေႃႇလၢႆလၢႆၵူၺ်း။ ႁႂ်ႈမုင်ႈမွင်းဝႃႈ လွင်ႈဢမ်ႇလီၼၼ်ႉ ႁႂ်ႈမုင်ႈမွင်းဝႃႈ လွင်ႈလီၼၼ်ႉၶႂ်ႈႁဵတ်း လွင်ႈဢၼ်ဢမ်ႇလီၼၼ်ႉ ယႃႇပေမုင်ႈမွင်းမၼ်း ယႃႇၶႂ်ႈႁဵတ်းမၼ်းၶႃႈၼေႃႈ။ ယႃႇပေဝႃႈ ပိူၼ်ႈႁူႉ ပိူၼ်ႈႁၼ် မိူၼ်ၼင်ႇၶႃႈၶႂ်ႈလၢတ်ႈတႃႇသေႇ လွင်ႈဢမ်ႇလီၼႆႉ ႁဝ်းၶႃႈထိင်းသိမ်းလႆႈမိူဝ်ႈၼႆႉ ဢမ်ႇထိင်းသိမ်းလႆႈမိူဝ်ႈၽုၵ်ႈ။ ႁဝ်းထိင်းသိမ်းဝႆႉလႆႈပီၼႆႉ ဢမ်ႇထိင်းသိမ်းလႆႈတွၼ်ႈတႃႇပီမႃးပုၼ်ႉၶႃႈ။ ဝူၼ်ႉတူၺ်းၶႃႈလႄႈ ၼႂ်းၸိူဝ်ႉၶိူဝ်းၶႃႈၼႆႉ ပႅတ်ႉလႅၼ်ၵၼ်မႃး ၵဝ်လႅၼ်မႂ်း မႂ်းလႅၼ်ၵဝ် ၵဝ်ပႄႉၵိၼ်မႂ်း မႂ်းပႄႉၵိၼ်ၵဝ် ၵဝ်ၽၼ်းမႂ်း မႂ်းၽၼ်းၵဝ် ၵဝ်ဢဝ်ၵၼ်တၢႆ ၼင်မူၼင်မႃၸိူဝ်းၼႆႉ ပႅတ်ႉလႅၼ်ၵၼ်လႆႈပီၼႆႉ ပႅတ်ႉလႅၼ်လႆႈၵၼ်ပီမႃးၶႃႈ။ ၺႃးဝႃႈ ၸုမ်းၼၼ်ႉႁဵတ်းၼႆ ၸုမ်းၼႆႉႁဵတ်းၼႆ ဢမ်ႇလိူဝ်ဢဝ် ၵူၼ်းၵႂႃႇပိင်ႈၾႆး ယၢင်ႈႁၢင်ႈၾႆး ယင်းမီးၵူၼ်းဢဝ်တၢင်ႇၶိုၼ်ႈၼိူဝ်ၽဵတ်ႉၼိူဝ်လႅင်း သမ်ႉပေႃးၸွတ်ႇတူဝ်ၵႂႃႇၵမ်းၼႃႇ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇလိုဝ်းလင်ၶႃႈၼႃႇ။ ဢၼ်ၼၼ်ႉၵေႃႈ တွင်ႈထိမ်ၵၼ်လႆႈ တွင်ႈသိမ်းၵၼ်လႆႈ ဢမ်ႇသိမ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈလွင်ႈ ၵူႈလၢႆးလၢႆးၼႆႉ လွင်ႈဢၼ်ဢမ်ႇလီၼၼ်ႉ ယႃႇပေၶႂ်ႈႁဵတ်းမၼ်းလႃးလႃးၶႃႈ။ မၼ်းပဵၼ်ၵၢပ်ႈပၢၼ် သူဝ်ႇသျႄႇမီႇတီႇယႃႇ ၵၢပ်ႈပၢၼ်ပိုတ်ႇႁူပိုတ်ႇတႃ ၵၢပ်ႈပၢၼ်တီႈဢၼ် လုၵ်ႈဢွၼ်ႇၵေႃႈ ႁႃတၢင်းႁူႉလႆႈ ၵူၼ်းထဝ်ႈၼႆႉၵေႃႈ ႁႃလွင်ႈလႅတ်းသႅဝ်းလႆႈ ၼိူဝ်ၽိတ်းၼိူဝ်လႅင်း ပေႃးၶႃႈမေႃႁႃ ပေႃးၶႃႈမေႃထွမ်ႇၶႃႈၼေႃႈ လႆႈတၢင်းႁူႉၼမ်ၼႃႇၶႃႈ။ ပေႃးၶႃႈမေႃႁႃမေႃထွမ်ႇၼႆႉ ပေႃးၶႃႈမေႃႁႃမေႃထွမ်ႇၵေႃႈ လႆႈတီႈဢၼ်ပိူၼ်ႈသႄႉပိူၼ်ႈၼႄးၵၼ်ၼမ်ၼႃႇၶႃႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ လွင်ႈၶၢဝ်ႇလိုဝ်းလင် ၶႃႈတေၵိုတ်းလိုဝ်ႈဝႆႉၵႃႈၼႆႉၶႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈ တီႈၶႃႈတႅမ်ႈဝႆႉ သင်ၵဝ်တိုၵ်ႉမီးမႄႈၼႆၶႃႈၼေႃႈ။ မိူဝ်ႈဝႃးမိူဝ်ႈသိုၼ်း မီးပီႈၼွင်ႉၶဝ် ဢဝ်ႁုပ်ႈႁၢင်ႈၽၢင်မႄႈတၢင်ႇလူင်း ၼိူဝ်ၽဵတ်ႉၼိူဝ်လႅင်း ၼမ်ၼႃႇၶႃႈၼေႃႈ။ မိူဝ်ႈဝႃးၵေႃႈ ၶႃႈလၢတ်ႈၵႂႃႇၵမ်းၼိုင်ႈ၊ မိူဝ်ႈၼႆႉ မႃးသမ်ႉထႅင်ႈၵမ်းၼိုင်ႈၶႃႈၼေႃႈ။ သင်ၵဝ်မီးမႄႈ ၵဝ်တေဢဝ် ပျႃးၼႄသူ ၵူႈဝၼ်းလူး၊ ၸၢတ်ႈၼႃႈၵွၼ်ႇၵႃႈ တေႁဵတ်းၼႄသူၼႆၶႃႈဝႃႈ။ သင်ၶႃႈမီးမႄႈ ၶႃႈတေဢဝ်ႁုပ်ႈႁၢင်ႈၽၢင်မႄႈၶႃႈၼၼ်ႉ တၢင်ႇၼႄပီႈၼွင်ႉႁဝ်းၵူႈဝၼ်းၼႆၶႃႈၼေႃႈ။ ၶႃႈတေဢမ်ႇဝႆႉဝႃႈ ဝၼ်းမႄႈ မိူၼ်မိူဝ်ႈဝႃးမဵဝ်းလဵဝ်၊ ၶႃႈတေၶႂ်ႈဝႃႈၼၼ်ၵႃႈ။ ဢၼ်ၼႆႉလၢတ်ႈယဝ်ႉယွၵ်ႇၵၼ် ၼိူဝ်ၽဵတ်ႉၼိူဝ်လႅင်းၶႃႈၼေႃႈ။ သင်ၶႃႈမီးတႄႉၵေႃႈ တေဢမ်ႇတၼ်းလႆႈဢဝ်တၢင်ႇၵူႈဝၼ်း ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ မၼ်းႁဵတ်းၵၢၼ် ဢဝ်တၢင်ႇၵူႈဝၼ်းၵေႃႈ ပိူၼ်ႈတေဝႃႈႁဝ်းယွင်ႇ ၸိူင်ႉၼႆၶႃႈၼေႃႈ။ ဢၼ်ပီႈၼွင်ႉၶဝ်တၢင်ႇမိူဝ်ႈဝႃးၼၼ်ႉတႄႉၵေႃႈ ပဵၼ်ဝၼ်းမႄႈၼႆ ဢွၼ်ၵၼ်ၶုၵ်းၸႂ်လႆႈ ၶႂ်ႈၸႂ်ထိုင် မၢင်ၵေႃႉမၢင်ၵူၼ်းၵေႃႈ ဢူၼ်းငိုၼ်းမိူဝ်းပၼ်ပေႃႈမႄႈၶႃႈၼေႃႈ။ မၢင်ၵေႃႉမၢင်ၵူၼ်းၵေႃႈ သူင်ႇၶဝ်ႈၼမ်ႉတၢင်းၵိၼ်ႁႃၵၼ်တေႃႇပေႃႈမႄႈ ၸိူင်ႉၼႆၶႃႈၼေႃႈ။ မၼ်းမီးတီႈတၢင်းယိူင်းဢၢၼ်းၽႂ် တၢင်းယိူင်းဢၢၼ်းမၼ်းၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႃႈၵေႃႉၼိုင်ႈသမ်ႉ ဢမ်ႇမီးမႄႈမိူၼ်ပိူၼ်ႈၶႃႈ။ ႁဵတ်းသင်လႄႈ ဢမ်ႇမီးလုၵ်ႈတီႈလႂ်မႃး ၵမ်ႈၽွင်ႈတေဝႃႈၼႆၶႃႈၼေႃႈ။ ၶႃႈၵေႃႈ မီးယူႇၶႃႈ၊ ၶႃႈယင်းဢမ်ႇတၼ်းတွင်းမႄႈလီလီ။ မႄႈၶႃႈၼႆႉ သဵင်ႈၵၢမ်ႇသုတ်းမုၼ်ပႅတ်ႈ ၶႃႈဢဝ်ၵႂႃႇတင်ႈတႄႇမိူဝ်ႈ ဢႃႇယုၶႃႈလႆႈ 3 ၶူပ်ႇၼႆၶႃႈၼေႃႈ။ ၶႃႈဢမ်ႇတၼ်းတွင်းၼႃႈမႄႈလီလီၶႃႈ။ 3 ၶူပ်ႇၼႆႉ မိူဝ်ႈၵူႈပွၵ်ႈၼႆႉ မၼ်းလႅတ်းသႅဝ်းဝူၼ်ႉတွၼ်ႇမိူဝ်ႈလဵဝ်ၼႆၶႃႈၼေႃႈ။ မၼ်းထိုင်ၼႃႇၶႃႈ မိူဝ်ႈၵူႈပွၵ်ႈၼႆႉ 3 ၶူပ်ႇၼႆႉ ယင်းပႆႇႁူႉ ဢၼ်လႂ်ပဵၼ်ၶီႈပဵၼ်တူတ်းမၼ်းၶႃႈၼႆႉ။ ပႆႇႁူႉသင်ၶႃႈ၊ ၼႃႈမႄႈဢမ်ႇတၼ်းတွင်းလီလီ။ ယွၼ်ႉၼႆလႄႈ မႄႈမၼ်းၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ တႄႇမိူဝ်ႈၵေႃႉလဵၵ်ႉၶႃႈၼေႃႈ။ ၶႃႈတႅမ်ႈဝွၵ်း ဢၼ်ၼိုင်ႈၼႆၶႃႈ၊ တႅမ်ႈဝွၵ်းၼႄၼမ်ႉၸႂ်၊ ၵဝ်ဢမ်ႇၸႂ်ႈၵူၼ်းႁၵ်ႉမႄႈ ယွၼ်ႉၵဝ်ဢမ်ႇလႆႈလုမ်းလႃးမႄႈၵဝ်မႃးသေပွၵ်ႈၼႆ။ ၶႃႈတႅမ်ႈၼႄဝွၵ်းၼႄၼမ်ႉၸႂ်ၶႃႈ။ ၶႃႈဢမ်ႇၸႂ်ႈၵူၼ်းႁၵ်ႉမႄႈ၊ ၶႃႈဢမ်ႇလႆႈလုမ်းလႃးမႄႈၶႃႈမႃးသေပွၵ်ႈၶႃႈလူး။ ပေႃးတေဝႃႈၶႃႈၼႆႉႁၵ်ႉမႄႈၼႃႇၼႆ ၶႃႈႁၵ်ႉ ၶႃႈဢမ်ႇလႆႈလုမ်းလႃးဢီႈသင်ၶႃႈၼႃႇ။ ၵူၺ်းၵႃႈ ၵုင်ႇၶုၼ်းမုၼ်ငဝ်း မႄႈႁဝ်းမၼ်းၼၼ်ႉလႄႈ ပေႃႈႁဝ်းမၼ်းလႄႈ တိုၼ်းဢဝ်သႂ်ႇဢူၵ်းသႂ်ႇၸႂ်ဝႆႉတႃႇသေႇ။ ၶူပ်ႇမိူဝ်ႈလႆႈၵႂႃႇလႄႇၵျေႃႇ ၶူပ်ႇမိူဝ်ႈလႆႈၵိၼ်ၵျေႃႇ ၶူပ်ႇမိူဝ်ႈလႆႈၵိၼ်ၶဝ်ႈ ၶုၵ်းၸႂ်လႆႈပေႃႈမႄႈတႃႇသေႇၶႃႈ။ ၼႂ်းၸႂ်ၶႃႈၼႆႉၶႃႈၼႃႇ။ မၢင်ပွၵ်ႈမၢင်လႂ် မီးၶဝ်ႈလီၽၵ်းဝၢၼ်မႃးၵေႃႈ သင်ပေႃႈသင်မႄႈလႆႈမႃးၵိၼ်ၶဝ်ႈၵုမ်းမေႃႇၼႆ ၸႂ်ႁဝ်းတေၵျေႃႇမွၵ်ႈဢိူဝ်ႈ တေသိူဝ်းမွၵ်ႈဢိူဝ်ႈ ၼႂ်းၸႂ်ၼႆႉဝူၼ်ႉယူႇၶႃႈၼေႃႈ။ ဝူၼ်ႉထၢၼ်ႇလႆႈၵေႃႈ ဢမ်ႇပဵၼ်မႃး ဢမ်ႇမီးမႃးၶႃႈ။ ၵႂႃႇႁႃတီႈလႂ် ၼႂ်းၵမ်ႇၽႃႇလူင်ၼႆႉၵေႃႈ တိုၼ်းထူပ်းၺႃးၶႃႈ။ မႄႈႁဝ်းဝႃႈတႄႉတႄႉ ပေႃးဝႃႈတၢႆၵႂႃႇၼႆၵေႃႈ ဢဝ်ငိုၼ်းလၢႆပၢၵ်ႇလၢၼ်ႉ လၢႆပၢၵ်ႇသႅၼ်မႃးသိုဝ်ႉၵေႃႈ ဢမ်ႇမီးၶႃႈ ဢမ်ႇလႆႈၶႃႈၼေႃႈ။ ၵႂႃႇႁႃ မႄႈၽၢႆႇမႄႈ မႄႈၽၢႆႇ ဢူႈၽၢႆႇမႄႈၼႆၵေႃႈ တေဢမ်ႇမိူၼ်ၼင်ႇ ဢူႈတႄႉမႄႈတႄႉဢေႃႈ လဵဝ်ၶႃႈၼေႃႈ။ ၵမ်းၼႆႉ ပိူၼ်ႈၵေႃႈ တေႃႈၼၼ်ၶႃႈ၊ ၽူႈယိင်းၵေႃႈ တေႃႈၼၼ်၊ ၵႃႈၸႂ်ယႂ်ႇ မႄႈၽၢႆႇၽူဝ် မႄႈပေႃႈၽၢႆႇၽူဝ်ၼႆၵေႃႈ တေဢမ်ႇမိူၼ် ပေႃႈတႄႉမႄႈတႄႉၶႃႈ။ ယွၼ်ႉပိူဝ်ႈၼႆလႄႈ ၵူႈလွင်ႈလွင်ႈၼႆႉ မၼ်းဢမ်ႇမိူၼ်ဢၼ်တႄႉလဵဝ်ၵၼ်ၼေႃႈ။ ဢၼ်တႄႉၼႆႉ ဝႃႈႁိုဝ်ၵၼ် ထႃႈလႃႇၵၼ်ၵေႃႈ ဢမ်ႇတိူဝ်ႉၸႂ်ၵၼ်ႁိုဝ်တႄႉတႄႉ။ ပေႃးဝႃႈ ဢမ်ႇၸႂ်ႈဢၼ်တႄႉမႃးၼႆ ပိူၼ်ႈလၢတ်ႈၵႂၢမ်းဢမ်ႇမႅၼ်ႈၸႂ်ဢိတ်းၼိုင်ႈၼႆၵေႃႈ မၼ်းထိုင်ဢူၵ်းထိုင်ၸႂ်ၼႃႇၶႃႈၼေႃႈ။ တေပဵၼ်ၸိူင်ႉၼၼ်။ ယွၼ်ႉၵဝ်ဢမ်ႇလႆႈလုမ်းလႃးမႄႈၵဝ်မႃးသေပွၵ်ႈၼႆႉ သွၵ်ႈႁႃၼႂ်းၵမ်ႇၽႃႇလူင်ၼႆႉ တွတ်ႇၸေးၵေႃႈဢမ်ႇၺႃး ၸၢတ်ႈၼႆႉၼႆႉၼႃႇ။ ၼႂ်းၵမ်ႇၽႃႇၼႆႉ သွၵ်ႈႁႃ ပေႃးတွတ်ႇၸေး ၵူႈဝၼ်းၵူႈမိူဝ်ႈ တိုၼ်းဢမ်ႇၺႃးၶႃႈ။ မႄႈမႃးတႄႉ ယႃႇဝႃႈတေၺႃး ၶႅပ်းႁၢင်ႈမႄႈႁဝ်း မႃးလႆႈထၢႆႇဝႆႉ မၢင်ယၢမ်းမီးၶႃႈ။ ၶႅပ်းႁၢင်ႈပေႃႈၵေႃႈ ဢမ်ႇလႆႈထၢႆႇဝႆႉၶႃႈ။ ၼႂ်းၸူးၸၢတ်ႈပၢၼ်ၶႃႈၼႆႉ လႆႈဝႃႈ ႁၢမ်းသုၼ်ႇလႆႈႁၼ်ၶႅပ်းႁၢင်ႈပေႃႈမႄႈ။ ယွၼ်ႉပိူဝ်ႈ ၵၢပ်ႈပၢၼ်ယၢမ်းၼၼ်ႉ ဢမ်ႇမီးၽူင်း ဢမ်ႇမီးၵွင်ႈထၢႆႇၵၼ်ၼေႃႈ။ ဝၢၼ်ႈၼိုင်ႈလုၵ်ႈၼႆႉ ၵွင်ႈထၢႆႇၼိုင်ႈဢၼ် ယင်းဢမ်ႇမီးၵၼ်ၶႃႈ။ ပေႃးဝႃႈ ၵူၼ်းၼႂ်းၶူဝ်းၼႂ်းဝဵင်း ပေႃးဢမ်ႇၸႂ်ႈ ၽၢႆႇဢၼ်ယၢမ်ႈထၢႆႇၶႅပ်းႁၢင်ႈၶဝ် မႃးထၢႆႇၼႆႉ ဢမ်ႇႁူႉၸၵ်းတီႈပွင်ႇၶႃႈ မိူဝ်ႈၼၼ်ႉ။ ၵွင်ႈထၢႆႇမၼ်းၵေႃႈ ဢမ်ႇႁူႉၸၵ်းတီႈပွင်ႇ၊ ပိူၼ်ႈဢဝ်ပၼ်ႁဝ်းၵေႃႈ မေႃထၢႆႇထႅင်ႈၵၼ်ၶႃႈ။ ယွၼ်ႉပိူဝ်ႈၼႆလႄႈ ၵၢပ်ႈပၢၼ်ပေႃႈမႄႈၼၼ်ႉ ဢမ်ႇလႆႈထၢႆႇၶႅပ်းႁၢင်ႈၶႅပ်းသင်ဝႆႉ ဢမ်ႇလႆႈထၢႆႇၶႅပ်းႁၢင်ႈဝႆႉပၼ်ႁဝ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၼႆႉပဵၼ်တွၼ်ႈသွၼ် တွၼ်ႈတႃႇၵူၼ်းၵူႈၵေႃႉ ႁႂ်ႈမီးၶႅပ်းႁၢင်ႈ ဢမ်ႇဝႃႈပေႃႈ ဢမ်ႇဝႃႈမႄႈ လၵ်းထၢၼ် ဢၼ်ဝႃႈၼၼ်ႉၼႆႉ မၼ်းပဵၼ်ၶႅပ်းႁၢင်ႈၼႆယဝ်ႉၶႃႈ။ ႁဝ်းၶႃႈမီးၶႅပ်းႁၢင်ႈပေႃႈမႄႈဝႆႉၼႆ ႁဝ်းၶႂ်ႈၵႂႃႇၼႄပိူၼ်ႈသေလႄႈ ၶဵၼ်ဢဝ်ဝႃႈ တႅမ်ႈႁႂ်ႈသွႆးပဵၼ်ဢၢႆႈ သွႆးပဵၼ်ႁုပ်ႈႁၢင်ႈၽၢင်ဢႃႈ ၼႆၵေႃႈလႆႈၶႃႈၼေႃႈ။ ႁဝ်းဢဝ်ႁၢင်ႈၽၢင်ဢၼ်ၼႆႉသေ ႁႂ်ႈပိူၼ်ႈလေႃႇပဵၼ် ဢုတ်ႇပဵၼ်ႁိၼ်ဢႃႈ ၼႆၵေႃႈလႆႈထႅင်ႈၶႃႈ။ ပေႃးဝႃႈႁဝ်းၶႃႈမီးၶႅပ်းႁၢင်ႈဝႆႉ မီးၶႅပ်းႁၢင်ႈဝႆႉၼႆ မၼ်းၸၢင်ႈႁိုဝ်ဢိတ်းၶႃႈၼေႃႈ။ ယွၼ်းသူးဝႆႉၸၢတ်ႈၼႃႈ ႁႂ်ႈလႆႈတွပ်ႇၵုင်ႇဝုၼ် မႄႈႁဝ်း ဝိူၼ်ၼင်ႇပိူၼ်ႈသေၵမ်းၶႃႈ ၼႆၶႃႈ။ ၶႃႈၵေႃႈ ဢမ်ႇၸၢင်ႈႁဵတ်း တေလႆႈယွၼ်းသူးဝႆႉၸၢတ်ႈၼႃႈဝႆႉၶႃႈ။ ပဵၼ်ၵူၼ်းမႃးၼႆ ႁႂ်ႈလႆႈတွပ်ႇၶိုၼ်းၵုင်ႇ ပေႃႈၵုင်ႇမႄႈမၼ်းၼၼ်ႉၼႆ ယွၼ်းသူးဝႆႉၸၢတ်ႈၼႃႈၶႃႈ။ ၵူၺ်းၵႃႈ ပေႃႈၶႃႈၼၼ်ႉတႄႉ တၢႆၵႂႃႇမိူဝ်ႈၶႃႈၵေႃႉယႂ်ႇယဝ်ႉၶႃႈ ၼႆတႄႉၼေႃႈ။ ပေႃႈတႄႉ လႆႈဝႃႈႁၵ်ႉပေႃႈ ဢမ်ႇႁၵ်ႉပေႃႈၼႆၵေႃႈ တင်ႈတႄႇမိူဝ်ႈမႄႈၶႃႈတၢႆၵႂႃႇယဝ်ႉၵေႃႈ ဢွၵ်ႇၶႃႈသမ်ႉတၢႆၵႂႃႇထႅင်ႈ။ ၶႃႈပဵၼ်ၵူၼ်း ပဵၼ်ႁူပဵၼ်တႃပေႃႈႁဝ်းၶႃႈမႃးတႃႇသေႇ၊ ပဵၼ်ႁူပဵၼ်တႃယင်း ပေႃႈႁဝ်းၶႃႈသမ်ႉပဵၼ်ၵူၼ်းႁူၼူၵ်ႇၶႃႈ၊ ပဵၼ်ၵူၼ်းႁူၼူၵ်ႇသေလႄႈ ပဵၼ်ႁူပဵၼ်တႃတွၼ်ႈတႃႇပေႃႈႁဝ်းၼႆၶႃႈၼေႃႈ။ ပိူၼ်ႈလၢတ်ႈဢမ်ႇယိၼ်းၼႆၵေႃႈ ၶႃႈပဵၼ်ၸၵႃးပဵၼ်ပႃးၼေႃႈ၊ ပဵၼ်ၵူၼ်းမႃးပိၼ်ႇၽႃႇသႃႇပႃးၼေႃႈ။ ၵႂႃႇတၢင်းလႂ်ၵေႃႈ ၸွမ်းပေႃႈၸွမ်းပေႃႈၶႃႈတႃႇသေႇ။ ပေႃႈၶႃႈၼႆႉ သမ်ႉၵျိူၵ်ႈယူႇၼႂ်းထိူၼ်ႇၼႂ်းၶိူဝ်း၊ ၶႃႈၵေႃႈ ၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ၸွမ်းပေႃႈၶႃႈတႃႇသေႇ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၶူပ်ႇမိူဝ်ႈၶႃႈတေၵႂႃႇပွႆး ၵႂႃႇလၢမ်းပီႈလႆႈယဝ်ႉ ဢၼ်တီႈပေႃႈၶႃႈ ၵျိူၵ်ႈယူႇတႃႇသေႇၼၼ်ႉၼႆႉ ၵျိူၵ်ႈလူႇသီႇရိၶႃႈၼေႃႈ ပေႃႈၶႃႈၼႆႉ သီႇရိမိၵ်ႈမႅဝ်းၶႃႈၼႆႉ ၵူႈပွၵ်ႈၼႆႉ ၶႃႈၵေႃႈတေလႆႈသိုဝ်ႉမႃးတႄႉ ၵႂႃႇပွႆးၵႂႃႇၵိၼ်လႆႈယဝ်ႉ သိုဝ်ႉသီႇရိမႃးပၼ် မႃးတွၼ်ႈပေႃႈ ၵေႃႈပဵၼ်ပေႃႈၶႃႈၼေႃႈ။ သိုဝ်ႉမႃးလႄႈ သီႇရိ သိုဝ်ႉပၼ်ၵေႃႈၼႆႉ မၼ်းသင်ႇသေပွၵ်ႈၶႃႈၼေႃႈ၊ ပေႃႈၶႃႈၼႆႉ သင်ႇၶႂ်ႈပွၵ်ႈ။ ၵူၺ်းၵႃႈ ၼမ်ႉၸႂ်ၶႃႈၼႆႉ ၶႃႈႁၵ်ႉပေႃႈလႄႈ ၶႃႈသိုဝ်ႉပၼ်။ ပေႃႈၶႃႈၵျိူၵ်ႈၵိၼ်ဢၼ်လႂ် ၵျိူၵ်ႈလူၼ်ဢၼ်လႂ် ၶႃႈၵေႃႈဢဝ်ၼၼ်ႉမႃးပၼ်ၶႃႈၼေႃႈ။ ဢၼ်ၼႆႉပဵၼ်တီႈဝႃႈ ၼမ်ႉၸႂ်ၶႃႈႁၵ်ႉပေႃႈ ယူႇၸွမ်းပေႃႈ ၼွၼ်းၸွမ်းပေႃႈ ၵိၼ်ၸွမ်းပေႃႈတႃႇသေႇၶႃႈ။ မဵၼ်ႁိူဝ်ႇမဵၼ်ၶႆးပေႃႈႁဝ်းၼႃႇ ၶၢမ်ႇတွၼ်ႈတႃႇသေႇပေႃႈ ဢမ်ႇမဵၼ်ၶႃႈၼေႃႈ။ ႁိူဝ်ႇၶႆးပေႃႈၼႆႉဢမ်ႇမဵၼ်၊ ႁိူဝ်ႇၶႆးမႄႈၼႆႉဢမ်ႇမဵၼ်၊ ၽႅင်ႉလႄႈဢမ်ႇမဵၼ်။ ယွၼ်ႉပိူဝ်ႈႁဝ်းၶႃႈ မိုတ်ႈဢၢႆႁိူဝ်ႇဢၢႆၶႆး ၵူဝ်ႈၵိူၵ်ႇၸွမ်းၵၼ်မႃးတႃႇသေႇ ယူႇၸွမ်းၵၼ်မႃးတႃႇသေႇၶႃႈၼႃႇ။ ဢမ်ႇမီးလွင်ႈမဵၼ်ပေႃႈမဵၼ်မႄႈၶႃႈၼေႃႈ။ ၶႃႈၼႆႉဢမ်ႇမီး။ ၵူၺ်းၵႃႈ ၵႃႈပၢၼ်ယၢမ်းလဵဝ်တႄႉ တေမီးယူႇၵမ်ႈၽွင်ႈ တေဝႃႈမဵၼ်ၶႆးပေႃႈႁဝ်း မဵၼ်ၶႆးမႄႈႁဝ်း တေမီးယူႇၶႃႈၼေႃႈ။ ၼမ်ႉၸႂ်လုၵ်ႈလၢင်းဢၼ်ဝႃႈၼၼ်ႉတႄႉ မၼ်းတိုၼ်းဢမ်ႇမိူၼ်ၵၼ်ၵမ်းလဵဝ်ၶႃႈ။ ၼႂ်းမိူင်းၵူၼ်းလူင်ၼႆႉ မၼ်းပဵၼ်သွင်သဵၼ်ႈတၢင်းဝႆႉယဝ်ႉၶႃႈ။ ပေႃႈမႄႈႁဝ်းၶႃႈ တီႈဢၼ်မဵၼ်ႁိူဝ်ႇမဵၼ်ၶႆးဢၼ်ဝႃႈၼၼ်ႉ ၸွင်ႇႁဝ်းသမ်ႉမီးၶႆးႁႃႉၼႆ ဢမ်ႇမေႃထၢမ်ၶိုၼ်းတူဝ်ၸဝ်ႈၵဝ်ႇ။ လွင်ႈၼမ်ႉႁိူဝ်ႇၶႆးမႄႈႁဝ်းၶႃႈ ပေႃႈၶႃႈမဵၼ်ၼၼ်ႉ မၼ်းပဵၼ်ဢဵၼ်ႁႅင်းႁဝ်းၶႃႈ မႃးပဵၼ်ၵူၼ်းၸၢတ်ႈၼႆႉဢေႃႈၼႆ ၸွင်ႇပႃးၽုၵ်ႇၸႂ်လႆႈ ၸွင်ႇပႃးတၼ်းဝူၼ်ႉၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ဢွၼ်ႇယိင်းဢွၼ်ႇၸၢႆးတင်းသဵင်ႈၶႃႈၼေႃႈ။ ၵႃႈပၢၼ်မႂ်ႇၼႆႉ ပိူၼ်ႈလဵၵ်ႉၵၼ်သႂ်ႇၶူဝ်းမႂ်ႇ သႂ်ႇၶူဝ်းလီ သႂ်ႇဢၼ်ႁွမ်ဢၼ်ၶိုၼ်း ႁၢဝ်ႈႁႅင်းၼႃႇၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ။ ၵႃႈပၢၼ်ပဵၼ်ပေႃႈပဵၼ်မႄႈဝႃႈၼၼ်ႉ သမ်ႉၵျိူၵ်ႈ ဢၢႆၼမ်ႉႁွမ်ၵေႃႈ ၶဝ်ဝႃႈမဵၼ်ၶႃႈၼေႃႈ။ ဢၢႆသႅပ်ႇပႄႇႁွမ်ၵေႃႈ ၶဝ်ဝႃႈမဵၼ်ၼႆၶႃႈ။ ၵႃႈပၢၼ်ပေႃႈၸိူဝ်းၼႆႉ ၵႃႈပၢၼ်ၶႃႈၼႆႉၵေႃႈ ပေႃးၵျိူၵ်ႈဢၼ် သိတ်ႇဢၼ်ႁွမ်ဢၼ်ၶိုၼ်းတႄႉတႄႉၶႃႈၼေႃႈ။ ၼႂ်းသုၼ်ႇတူဝ်ၶႃႈၵေႃႈ ပဵၼ်ၵူၼ်းၵူႈၸိူင်ႉၼၼ် ၵေႃႉၼိုင်ႈဢႃႈ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင် ၵူၼ်းႁဝ်းၶႃႈ ႁၵ်ႉပေႃႈၵႃႈႁိုဝ်လႄႈ ႁၵ်ႉမႄႈၵႃႈႁိုဝ် ဢမ်ႇၸႂ်ႈလႄႈဝႃႈ ႁၵ်ႉပေႃႈႁၵ်ႉမႄႈသေလႄႈ ဢဝ်မႃးၶႅပ်းႁၢင်ႈဝႃႈ တၢင်ႇလူင်းၼိူဝ် ၽိတ်းၼိူဝ်လႅင်းလၢႆလၢႆ။ ၵၢၼ်တီႈႁၵ်ႉပေႃႈႁၵ်ႉမႄႈၼႆႉ ႁႂ်ႈမေႃဢဝ် ငိုၼ်းတွင်းယိုၼ်ႈပၼ်၊ ပဵၼ်သင်မႃး ႁႂ်ႈမေႃယိုၼ်ႈမႅင်ႇ၊ မီးလွင်ႈႁႅင်းၸႂ်တူၵ်းမႃး လူဝ်ႇဢဝ်ႁႅင်းၸႂ်သူင်ႇပၼ်ၶဝ်။ လွင်ႈႁႅင်းၸႂ်ပေႃႈမႄႈ တေမီးဝႆႉတီႈလုၵ်ႈလၢင်းၼၼ်ႉ ပဵၼ်သင်ၼႆ ပေႃးယိၼ်းၶၢဝ်ႇဝႃႈ လုၵ်ႈလၢင်းႁၵ်ႉၵၼ်ယူႇ ၼႆႉၵေႃႈပဵၼ်ႁႅင်းၸႂ် ပေႃႈမႄႈႁဝ်းၶႃႈဢၼ်ၼိုင်ႈၶႃႈ။ ၶႃႈဢမ်ႇပႆႇၵဵပ်းငိုၼ်းၵဵပ်းတွင်းသင်လႄႈ ၶႃႈတႄႉမေႃႁၵ်ႉၵၼ်ၼႃႇ မေႃယူႇၸွမ်းၵၼ်ၼႃႇ မေႃၵိၼ်ၸွမ်းၵၼ်ၼႃႇ ယႃႇပေမႆႈၸႂ်တွၼ်ႈတႃႇၶႃႈ။ ပေႃႈမႄႈၼႆႉ ပဵၼ်ႁႅင်းၸႂ်ဢၼ်ဢုၼ်ႇၸႂ်ဝႆႉတႃႇသေႇ။ လွင်ႈငိုၼ်းၶမ်းၼႆႉ ၶႃႈဢမ်ႇႁႃလႆႈပီၼႆႉၵေႃႈ ပီၼႃႈမႃး ၶႃႈတေၸၢင်ႈမီးယူႇၵႃႈ။ ၼႂ်းၸႂ်ပေႃႈမႄႈဝူၼ်ႉဝႆႉၸိူင်ႉၼႆၵၼ်ၼေႃႈ။ သင်ဝႃႈငိုၼ်းၶမ်းၶႃႈတႄႉ မီးၼမ်ယူႇ ၵူၺ်းၵႃႈ ၶႃႈၽိတ်းၵၼ်ၵူႈဝၼ်းဢေႃႈ။ ၶႃႈတေပႅတ်ႈၵၼ်မိူဝ်ႈလႂ်ဢမ်ႇႁူႉ။ ဢၼ်ၼႆႉ ပေႃႈမႄႈၼႆႉ ၸႂ်လူႉဝႆႉထႃႈၶႃႈ။ ဢၼ်ၼၼ်ႉ ၸႂ်ႈႁႅင်းတႄႉ ပေႃႈမႄႈၶႃႈၼႃႇ။ မီးငိုၼ်းမီးၶမ်းၼမ်ၵေႃႈ ပေႃးဝႃႈ လွင်ႈႁၵ်ႉလွင်ႈပႅင်း ၼႂ်းၵူပ်ႉၶူဝ်း ၵွၼ်ႇႁဝ်း ၼႂ်းၵူပ်ႉၶူဝ်းႁဝ်း ဢၼ်ပေႃႈႁဝ်းမႄႈႁဝ်း ထွမ်ႇၶၢဝ်ႇႁဝ်းယူႇလႃႇသေၼၼ်ႉၼႆႉ တေပဵၼ်ၸိူင်ႉၼႆၶႃႈ။ ပေႃးထွမ်ႇၶၢဝ်ႇဝႃႈ ႁဝ်းၽူဝ်မေးလီၵၼ်ယူႇၼႆ ပေႃႈမႄႈတင်းႁိူၼ်းတင်းယေးၵေႃႈ ဢမ်ႇလႆႈၸႂ်တိတ်း ဢမ်ႇလႆႈမႆႈၸႂ်ၶႃႈၼေႃႈ။ ဢၼ်ၼႆႉပဵၼ်ႁႅင်းၸႂ်ပေႃႈမႄႈၵမ်းလဵဝ်ၶႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ တၢင်ႇၶႅပ်းႁၢင်ႈ ပေႃႈမႄႈလူင် ဢၼ်ဝႃႈၼၼ်ႉတႄႉ လီယူႇၶႃႈ။ ၵူၺ်းၵႃႈ လီၸိူဝ်းၼၼ်ႉသေဢမ်ႇၵႃးၼႆႉ ႁႂ်ႈလီပႃး လွင်ႈၼမ်ႉၸႂ် ႁၵ်ႉပေႃႈႁၵ်ႉမႄႈ ႁႂ်ႈမေႃယိုၼ်ႈမႅင်ႇပၼ်ပေႃႈမႄႈ ႁႂ်ႈမေႃၸွႆႈထႅမ်ပေႃႈမႄႈ။ ပေႃႈမႄႈၼႆႉ ၸွႆႈထႅမ်ႁဝ်းမႃး တင်ႈတႄႇပဵၼ်ၵူၼ်းမႃး ယင်းပႆႇမေႃၵိၼ် ယင်းပႆႇမေႃလူတ်ႇ ပႆႇမေႃၵိၼ်ၼမ်ႉ ပႆႇမေႃၵိၼ်ၶဝ်ႈၶႃႈ။ လုမ်းလႃးမႃးၼႆႉၶႃႈ ဢမ်ႇၸႂ်ႈငၢႆႈငၢႆႈၵၼ်ၼေႃႈ။ ၵူၺ်းၵႃႈ ႁဝ်းတွၼ်ႈတႃႇႁဝ်းတေလုမ်းလႃးပေႃႈမႄႈၼႆႉ ႁဝ်းလုမ်းလႃးမိူဝ်ႈၶဝ်ယၢပ်ႇၽိုတ်ႇ မိူဝ်ႈၶဝ်ဢမ်ႇမီးတူဝ်တူဝ်တႃႇတႃၼၼ်ႉၼႆႉ ႁဝ်းထၢင်ႇတေပဵၼ်လႆႈၶႃႈ။ ၵႃႈၼင်ႇပဵၼ်လႆႈၼၼ်ႉ ႁဝ်းၶႃႈလူဝ်ႇလုမ်းလႃးၶႃႈ။ ယႃႇပေပွႆႇပိုၼ်ႉပွႆႇပႅတ်ႈၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၽိူဝ်ႇမီးမႃး သမ်ႉလိုမ်းပေႃႈလိုမ်းမႄႈ။ မိူဝ်ႈမၼ်းပႆႇမၢၵ်ႈပႆႇမီးလႄႈ ၶုၵ်းၸႂ်လႆႈပေႃႈမႄႈ၊ ပေႃႈမႄႈမီးလႆႈလႄႈ မၼ်းႁၼ်မူတ်းဢႃႈ။ ပီႈၼွင်ႉၸိူဝ်ႉၶိူဝ်းမီးလႆႈႁၼ်မူတ်းဢႃႈ။ ၽိူဝ်ႇမၢၵ်ႈမီးမႃး သမ်ႉလိုမ်းပေႃႈလိုမ်းမႄႈ လိုမ်းၸိူဝ်ႉလိုမ်းၶိူဝ်း ၸိူဝ်းၼႆႉၵေႃႈမီးဢႃႈ။ မၢင်ၵေႃႉမၢင်ၵူၼ်း မိူဝ်ႈမၼ်းဢမ်ႇမီးပေႃႈ မိူဝ်ႈမၼ်းပႆႇမၢၵ်ႈပႆႇမီး မိူဝ်ႈမၼ်းပႆႇလႆႈၵိၼ်လီ မိူဝ်ႈမၼ်းပႆႇလႆႈၼုင်ႈၵူႈလွင်ႈ မၼ်းပႆႇတၼ်းၶုၵ်းၸႂ်လႆႈၽႂ်ၶႃႈ။ မၢင်ၵေႃႉ ၽိူဝ်ႇမၼ်းမၢၵ်ႈမီးလီပဵၼ်မႃး သမ်ႉၶိုၼ်းၶုၵ်းၸႂ်လႆႈ ပီႈၼွင်ႉၸိူဝ်ႉၶိူဝ်း ၸိူဝ်းၼႆႉၵေႃႈမီးၶႃႈ။ ဢၼ်ၼမ်ႉၸႂ်ၸိူဝ်းၼႆႉ မီးဢေႇၶႃႈ။ မၢၵ်ႈမီးလီပဵၼ်ၶိုၼ်ႈမႃးလႄႈ ၶုၵ်းၸႂ်လႆႈ ၸိူဝ်ႉႁဝ်းၶိူဝ်း ပီႈၼွင်ႉႁိမ်းႁွမ်းမႃးၼႆႉ ႁႃၼၢၼ်းႁၼ်ၼႃႇၶႃႈ ၸိူဝ်းၼႆႉ။ မၢင်ၵေႃႉမၢင်ၵူၼ်း မၢၵ်ႈမီးမႃးၼႆႉ ၵူဝ်ပိူၼ်ႈမႃးႁွင်ႉဝႃႈပီႈၼွင်ႉ၊ ၵူဝ်ပိူၼ်ႈမႃးႁွင်ႉဝႃႈၶိူဝ်းႁဝ်း၊ ၵူဝ်ပိူၼ်ႈမႃးႁွင်ႉဝႃႈပဵၼ်ပီႈၼွင်ႉႁဝ်းၼႆႉ မၼ်းပႆႇၵူဝ်ၸိူဝ်းၼႆႉထႅင်ႈဢႃႈ။ ပေႃးပိူၼ်ႈမႃးႁွင်ႉပီႈၼွင်ႉႁဝ်းၼႆ မၼ်းၵူဝ်လႆႈပၼ်ပိူၼ်ႈ၊ မၼ်းၵူဝ်လႆႈမႅင်ႇပိူၼ်ႈ ၸိူဝ်းၼႆႉၶႃႈၼႃႇ။ မိူဝ်ႈၵဝ်ၽၢၼ် မီးၽႂ်ထၢမ်ႁႃၵဝ်ၼႆၵေႃႈမီးၶႃႈ မၢင်ၵေႃႉ။ မိူဝ်ႈႁဝ်းၽၢၼ် တီႈဢၼ်ပိူၼ်ႈထၢမ်ႁဝ်းၼၼ်ႉ ပိူၼ်ႈၸၢင်ႈထၢမ်ႁႃသင်ႁဝ်းၶႃႈလႃႇ။ မိူဝ်ႈႁဝ်းၽၢၼ် ပိူၼ်ႈလူဝ်ႇသင်ႁဝ်းသေဢိတ်းၶႃႈ မိူဝ်ႈၽၢၼ်ၼႆႉ။ မိူဝ်ႈမီးၼႆႉ ႁဵတ်းလႄႈ ပိူၼ်ႈထၢမ်ႁဝ်းလႃႇ။ ႁဝ်းမီးၶိုၼ်ႈမႃးၼႃႇ ပိူၼ်ႈလူဝ်ႇၸွႆႈ ပိူၼ်ႈလူဝ်ႇတၢင်းၸွႆႈထႅမ် လွင်ႈၸွႆႈထႅမ်တီႈႁဝ်း လွင်ႈတၢင်းတီႈႁဝ်းတေၸွႆႈထႅမ်ပိူၼ်ႈၼႃႇ ဢၼ်လႂ်ပိူၼ်ႈထၢမ်ႁဝ်း ႁဝ်းဢမ်ႇၸွႆႈထႅမ်ပိူၼ်ႈသေတႃႉၼႆၵေႃႈ ပိူၼ်ႈမႃးၼပ်ႉယမ်ႁဝ်းပဵၼ်ပီႈၼွင်ႉၼႆႉ ဢမ်ႇလီၶႃႈ ယိုင်ႈၶႅၼ်းလီၶႃႈဢေႃႈ။ မႅင်ႇႁဝ်းလႄႈၵႃႈၼႆႉၵေႃႈ ပိူၼ်ႈဝႃႈ၊ ပၼ်ႁဝ်းလႄႈၵႃႈၼႆႉၵေႃႈ ပိူၼ်ႈဝႃႈၶႃႈလူး။ ပိူၼ်ႈမႃးမၢတ်ႈႁဝ်းပဵၼ်ပီႈၼွင်ႉၼႆႉ ယိၼ်းလီႁူမ်ၸူမ်းၶႃႈလႄႈ ပီႈၼွင်ႉၶႃႈ။ မိူဝ်ႈႁဝ်းၶႃႈ မၢၵ်ႈမီးလီပဵၼ်လႄႈ ပိူၼ်ႈမႃးယုမ်ႇယမ်ႁဝ်းလႄႈ ၵပ်းသိုပ်ႇႁဝ်းၼၼ်ႉ ပဵၼ်လွင်ႈလီၶႃႈၼႃႇ။ ပိူၼ်ႈမႃးၵပ်းသိုပ်ႇႁဝ်း တႃႇတေမႃးတိတ်းတေႃႇၵႃႉၶၢႆၸွမ်းၵၼ်ႁႃႉ၊ လွင်ႈၵႃႉလွင်ႈၶၢႆ လွင်ႈလႅၵ်ႈလွင်ႈၵူႈ လွင်ႈယူႇပိူင်ၵိၼ်ၼႃႇ။ ဢၼ်ၼႆႉပဵၼ်လွင်ႈၵပ်းသိုပ်ႇၵၼ် ပီႈၼွင်ႉၶႃႈၼႃႇ။ ပိူၼ်ႈမႃးႁွင်ႉဝႃႈ ႁဝ်းပီႈၼွင်ႉၼႆ ၶူဝ်းၶွင်ဢၼ်တေၶၢႆပေႃးၼၼ်ႉ ၽိူဝ်ႇတႃႉၵႂႃႇၶၢႆဢၼ်ပိူၼ်ႈ တႃႇမႃးၶၢႆႁဝ်းပီႈၼွင်ႉၵၼ် ၸႂ်ႈၶႃႈလႃႇ။ ဢၼ်ၼႆႉပဵၼ်တိုဝ်ႉတၢင်းလီ တွၼ်ႈတႃႇႁဝ်းၶႃႈဢေႃႈ။ ယႃႇပေဝႃႈ ႁဝ်းမႃးၵေႃႈမီးယူႇလႄႈ ပေႃးမိူဝ်ႈႁဝ်းၽၢၼ်လႆႈ ၽႂ်ဝႃႈပဵၼ်ပီႈၼွင်ႉ၊ ပေႃးႁဝ်းၽၢၼ်မႃးၼႆ ပေႃးႁဝ်းမီးမႃးၼႆ ၽႂ်ၵေႃႈဝႃႈပဵၼ်ပီႈၼွင်ႉႁဝ်း၊ ႁဝ်းသမ်ႉဝၢႆႇၼႃႈပႅတ်ႈပိူၼ်ႈၼႆ ဢမ်ႇပႆႇၸႂ်ႈလွင်ႈတၢင်းမၼ်းၶႃႈ။ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈမႃးႁွင်ႉဝႃႈ ပီႈႁဝ်းၼွင်ႉၼႆ လွင်ႈဢၼ်ပိူၼ်ႈၶႂ်ႈၶၢႆ ၶွင်တီႈဢၼ်ဝႃႈ ပိူၼ်ႈမႃးသိုဝ်ႉတဵၵ်းမႃးၼၼ်ႉ ၽိူဝ်ႇတႃႉၶၢႆပၼ်တၢင်ႇၸၢဝ်းၶိူဝ်း တႃႇမႃးၶၢႆပၼ်ၸိူဝ်းပီႈႁဝ်းၼွင်ႉၸိူဝ်းၶႃႈ။ တီႈလိၼ်ၼႂ်းၽႅၼ်ႇလိၼ်မိူင်းတႆး ၽိူဝ်ႇတႃႉဝႃႈၶၢႆပၼ်မၢၼ်ႈ ၽိူဝ်ႇတႃႉဝႃႈၶၢႆပၼ်ၶႄႇ ႁဝ်းလူဝ်ႇမႃးၶၢႆပၼ်တႆးၼင်ႇၵၼ်ၶိုၼ်းၶႃႈဢေႃႈ။ ဢၼ်ၼႆႉၶႃႈ လၢႆးတီႈဝႃႈႁွင်ႉမၼ်းဝႃႈပီႈၼွင်ႉၼႆႉ မၼ်းလီတီႈၼႆႈၶႃႈဢေႃႈ။ ယွၼ်ႉၼႆလႄႈ လွင်ႈၵၢင်ၸႂ်ၵူၼ်းႁဝ်းၶႃႈၼႆႉ ဝူၼ်ႉၼၢၼ်းပွင်ႇ ဝူၼ်ႉၼၢၼ်းႁၼ်။ ပေႃးပိူၼ်ႈလႆႈၸွႆႈထႅမ်မိူင်းတုၵ်ႉၶၵေႃႈ ပေႃးပိူၼ်ႈတုၵ်ႉၶမႃး မၼ်းၶႂ်ႈၸွႆႈထႅမ်ပိူၼ်ႈ။ ဢၼ်ၼႆႉပိူၼ်ႈဝႃႈပဵၼ်ၵူၼ်းလိုမ်းၽဝ ၽဝၸၢတ်ႈပၢၼ်ၸဝ်ႈၵဝ်ႇ။ ၶႃႈၵေႃႉၼိုင်ႈ ဢမ်ႇလိုမ်းပၼ် ၸၢတ်ႈပၢၼ်ၽဝၸဝ်ႈၵဝ်ႇသေပွၵ်ႈ။ မိူဝ်ႈၶႃႈတုၵ်ႉၶၼၼ်ႉ ပိူၼ်ႈလႆႈၸွႆႈထႅမ်ၶႃႈ ဢမ်ႇပဵၼ်သင်။ ၵူၺ်းၵႃႈ မိူဝ်ႈပိူၼ်ႈတုၵ်ႉၶမႃးၼၼ်ႉ ၼမ်ႉၸႂ်ၶႃႈ ၶႂ်ႈၸွႆႈထႅမ်ၼႆႉ ဢမ်ႇပဵၼ်သင်။ ၶႃႈၸွႆႈထႅမ်ၵႂႃႇၼၼ်ႉ ၶႃႈၸွႆႈထႅမ်ၵႂႃႇၼင်ႇ ပဵင်းပေႃးႁၢၼ်ႉၸႂ်။ ၽိူမ်ႇလႆႈမၵ်းမၼ်ႈဝႃႈ မႃးလႄႈ 2000 3000 1000 2000 ပိူၼ်ႈလႆႈဝႃႈၵၼ်၊ 100 200 ပိူၼ်ႈလႆႈဝႃႈၵၼ်။ ၶႃႈၶႂ်ႈၸွႆႈထႅမ်ၵႂႃႇ 50 ဝၢတ်ႇၵေႃႈလႆႈ၊ 100 200 ၵေႃႈလႆႈ၊ 1000 2000 ၵေႃႈလႆႈ၊ 10000 20000 ၵေႃႈလႆႈ။ ဢၼ်ၼႆႉ မၼ်းယူႇတီႈၸႂ်ႁဝ်းၶႃႈၼႃႇ။ ဢေႃႈၶႃႈ ယွၼ်ႉၼႆ တီႈဢၼ်ၶႃႈမႃးလၢတ်ႈၸိူဝ်းၼႆႉ ၵမ်ႈၽွင်ႈၵေႃႈတေ ၶဝ်ႈႁူလႄႈ ဢမ်ႇမႅၼ်ႈၸႂ်ၵေႃႈ တေမီးတင်းၼမ်ၵၼ်ၼေႃႈ။ ဢမ်ႇပဵၼ်သင် ဢၼ်ၶႃႈလၢတ်ႈၵႂႃႇၼႆႉ လၢတ်ႈၵႂႃႇ ပဵၼ်ပိူင်ၵၢင် ဢမ်ႇလႆႈမၵ်းမၼ်ႈ ၵေႃႉၼၼ်ႉလႄႈ ၵေႃႉၼႆႉ ဢမ်ႇလႆႈသႄႉၼႄးၽႂ် ဢမ်ႇလႆႈသႄႉၼႄးမုၼ်ၸဝ်ႈ ဢမ်ႇလႆႈသႄႉၼႄးၵူၼ်းႁိူၼ်း ဢမ်ႇလႆႈသႄႉၼႄးတပ်ႉသိုၵ်းၶႃႈ။ ၵူၺ်းၵႃႈ ၵၢၼ်ၽိုၵ်းပဵၼ်ၵူၼ်းလီ ၵၢၼ်ၽိုၵ်းပဵၼ်ၵူၼ်းၸွႆႈထႅမ်ၵူၼ်းၼႆႉ မၼ်းဢမ်ႇၸႂ်ႈလွင်ႈယၢပ်ႇ။ ၵူၺ်းၵႃႈ သင်ဝႃႈဢမ်ႇၽိုၵ်းၵေႃႈ သမ်ႉယၢပ်ႇတႄႉတႄႉ။ ယၢပ်ႇဝႃႈယၢပ်ႇၶႃႈၼေႃႈ။ ၽဵင်ႇလႄႈဝႃႈယၢပ်ႇၼႆႉ ငိုၼ်းတွင်းၼၼ်ႉ ပေႃးတွၼ်ႈတႃႇဝႃႈ လူဝ်ႇလႆႈမႃးၼႂ်းထူင်ၼႂ်းထူင်ဢဝ်တႄႉ 10 ဝၢတ်ႇၵူၺ်းၵေႃႈ ၸဝ်ႈၵဝ်ႇမိုၼ်းတႃႁၼ်မၼ်းတႃႇသေႇ။ တွၼ်ႈတႃႇတေၸွႆႈထႅမ်ပိူၼ်ႈၶိုၼ်းၼၼ်ႉ ယႃႇဝႃႈႁူဝ်လွႆႉမၼ်းၶႃႈလႃႈ 10 ဝၢတ်ႇ 20 ဝၢတ်ႇၵူၺ်းၵေႃႈ ၸဝ်ႈၵဝ်ႇသမ်ႉဢမ်ႇၶႂ်ႈႁႂ်ႈမၼ်းဢွၵ်ႇသေပွၵ်ႈဢႃႈ။ မၼ်းပဵၼ်ၸိူင်ႉၼႆၶႃႈ။ မိူၼ်ၼင်ႇၶႃႈ ၵေႃႉၼိုင်ႈၵေႃႈ ပဵၼ်ၵူၼ်းယၢမ်ႈထွမ်ႇ ၼႂ်းထမ်းတြႃး ၸဝ်ႈသြႃႇတႃႇသႅင် ၶဝ်ၸဝ်ႈၸိူဝ်းၼႆႉၶႃႈၼေႃႈ။ ထမ်းတြႃး ဢၼ်ၸဝ်ႈၶူးၶဝ်ႁေႃးမႃး ဢၼ်ထုၵ်ႇႁူမႅၼ်ႈၸႂ် ဢၼ်ၶိုၵ်ႉဢၼ်ၶႅမ်ႉ ဢၼ်တွင်းငၢႆႈၸိူဝ်းၼႆႉ မီးၼမ် တႄႉတႄႉၶႃႈ။ ဢမ်ႇဝႃႈ ပုၼ်ႈလႂ်ပႃးလႂ်ၶႃႈၼေႃႈ၊ ၸဝ်ႈၶူးၶဝ်ၼႆႉ ယၢမ်ႈပၼ်တၢင်းႁၼ်ထိုင် ၶိုၵ်ႉၶႅမ်ႉ ဢၼ်ၸႅင်ႈလႅင်းမၼ်း ၵူႈၸဝ်ႈၵူႈတူၼ်ၶႃႈ။ ၵူၺ်းၵႃႈ ဢၼ်ၶႃႈလႆႈထွမ်ႇ ထမ်းတြႃး ၸဝ်ႈသြႃႇတႃႇသႅင် ႁေႃးဝႆႉဝႃႈ ၵူၼ်းႁဝ်းၶႃႈၼႆႉ ပဵၼ်ၵူၼ်းၶႂ်ႈၵႂႃႇမိူင်းၼိပ်ႉပၢၼ်ႇလၢႆလၢႆဢႃႈ ၵူႈၵေႃႉၶႃႈ။ ဢမ်ႇမီးၽႂ်ၶႂ်ႈၵႂႃႇမိူင်းငရၢႆးသေၵေႃႉ၊ မိူင်းတီႈဢၼ်တုၵ်ႉၶယၢပ်ႇၵိူတ်ႇၼၼ်ႉ ဢမ်ႇမီးၽႂ်ၶႂ်ႈၵႂႃႇသေၵေႃႉ၊ ဢမ်ႇမီးၽႂ်ယွၼ်းသူး။ ၵႂႃႇၼိူဝ်ၵၢၼ်ႇၼိူဝ်ၵျွင်းၵေႃႈ ယွၼ်းသူး မိူင်းၶမ်းဢၼ်ၼႆႉ မိူင်းၶမ်းဢႃႈ မႁႃႇၼိပ်ႉပၢၼ်ႇၼႆႉ လၢႆလၢႆၶႃႈ။ ၶဝ်မႃးယွၼ်းသူးၵႂႃႇမိူင်းငရၢႆးၼႆႉ ၸဵမ်ယိင်းၸဵမ်ၸၢႆး ၸဵမ်လိၵ်ႈၸဵမ်ယႂ်ႇ ဢမ်ႇမီးၽႂ်ၶုၵ်းၸႂ်လႆႈၶႃႈ ၸိူဝ်းၼႆႉ ဢမ်ႇမီးၽႂ်ၶႂ်ႈၵႂႃႇ။ ၵူၺ်းၵႃႈ လွင်ႈႁဵတ်းတၢင်းသၢင်ႈၼၼ်ႉ သမ်ႉပဵၼ်လွင်ႈႁဵတ်းတၢင်းသၢင်ႈၵႂႃႇမိူင်းငရၢႆးၼမ်ၼႃႇၶႃႈ။ ဢၼ်ၼႆႉ မႅၼ်ႈတႄႉတႄႉၶႃႈ၊ တြႃးၸဝ်ႈသြႃႇတႃႇသႅင် ႁေႃးဝႆႉၶႃႈ။ ဢၼ်ယွၼ်းသူးတႄႉ ဢမ်ႇယွၼ်းသူးၵေႃႈၵႄႈဢႃႈ၊ သင်ဝႃႈႁဝ်းႁဵတ်းၵၢၼ်လီတႄႉ လွင်ႈလီၼၼ်ႉတႄႉ တိုၼ်းတေလႆႈၵႂႃႇ။ ၶႃႈၵေႃႈ ႁၼ်ထိုင်ဝႆႉၸိူင်ႉၼႆဢႃႈ။ မိူင်းငရၢႆးၼၼ်ႉ သင်ဝႃႈႁဝ်းၶႃႈ ဢမ်ႇယွၼ်းသူးသေတႃႉၼႆၵေႃႈ ပေႃးဝႃႈ ၽဝၸၢတ်ႈပၢၼ်ၼႃႈၵၢၼ်ႁဝ်းၶႃႈ ႁဵတ်းဢမ်ႇလီၼႆ ဢမ်ႇၶႂ်ႈၵႂႃႇၵေႃႈ တိုၼ်းၵႂႃႇၼၼ်ႉၼေႃႈ။ ပီႈၼွင်ႉၶဝ် တူၺ်းဢဝ်ၼႂ်းမိူင်းၶူင်းၵၢင်ၼႆႉၶႃႈလႃႈ၊ မၼ်းလႆႈတူၺ်းယၢပ်ႇ မၼ်းလႆႈတူၺ်းၵႆသေဢိတ်းၶႃႈ။ ၼႂ်းဝၢၼ်ႈႁဝ်းၶႃႈ ၼိုင်ႈလုၵ်ႈ မီးသထေးလၢႆႁိူၼ်းၶႃႈ။ ၵူၼ်းမၢၵ်ႈမီး မီးလၢႆၵေႃႉ၊ ၵူၼ်းၽၢၼ်သမ်ႉ မီးၵႃႈႁိုဝ်၊ ၵူၼ်းဢၼ်ၶၢၼ်ၸႂ် မီးၵႃႈႁိုဝ်၊ တူၺ်းၸိူင်ႉၼႆၶႃႈလႃႈ။ ပေႃးၶႂ်ႈႁူႉ ဢၼ်ၸႅင်ႈလႅင်းမၼ်း ပေႃးၶႃႈတူၺ်းၸိူင်ႉၼႆၼႆ ႁဵတ်းလႆႈဝႃႈၼၼ်ၼႆ။ ၵူၼ်းမီးၼၼ်ႉ ပိူၼ်ႈလႆႈသၢင်ႈၵၢၼ်လီမႃးလႄႈ ပိူၼ်ႈမၢၵ်ႈမီး၊ ပိူၼ်ႈႁဵတ်းသင်ၵေႃႈ ဝႃႈလႆႈပွင်ပဵၼ် ၵတ်းယဵၼ်သိူဝ်းသႃႇ၊ ပိူၼ်ႈၵႃႉဢွင်ႇၶၢႆမၢၼ်။ ဢမ်ႇဝႃႈၼႃႈၵၢၼ် ဢမ်ႇဝႃႈလုၵ်ႈလၢင်းၼၢင်းမေး ပိၵ်ႉၸေးၶူဝ်းၶွင် ပိၵ်ႉဢူၵ်းပဵင်းၸႂ်ၵူႈလွင်ႈၶႃႈ။ ပိူၼ်ႈပေႃးလႆႈလၢတ်ႈၼမ် မီးလုၵ်ႈမီးလၢင်းမႃးၵေႃႈ လႆႈသွၼ်ၼမ်၊ မီးငိုၼ်းမီးၶမ်းမႃးၵေႃႈ ဢမ်ႇလႆႈတူၵ်းႁူင်ႈတူၵ်းႁၢႆ၊ ၽႂ်ဢမ်ႇလႆႈမႃးပႅတ်ႉၵႂႃႇပဵၼ်ၶွင်လၢႆပိူၼ်ႈ ၸိူဝ်းၼႆႉၶႃႈ။ ၵၢၼ်လူႇၵၢၼ်တၢၼ်းၵေႃႈ ၶဝ်ဢမ်ႇဝႄႈ၊ ၵၢၼ်ၸွႆႈထႅမ်ၵူၼ်းၵေႃႈ ၶဝ်ဢမ်ႇဝႄႈ။ ၶဝ်တေလႆႈႁဵတ်းၵၢၼ်လီၸိူဝ်းၼႆႉမႃး လၢႆၸၢတ်ႈလၢႆပၢၼ်ၼႆႉ ၶဝ်ပဵၼ်ၽဝၵူၼ်းမီးၶႃႈ။ ပေႃးၶဝ်ပဵၼ်ၵူၼ်းမီးၼႆႉ မိူၼ်ၼင်ႇၶဝ်လႆႈၼိပ်ႉပၢၼ်ႇၶႃႈ။ ၼိပ်ႉပၢၼ်ႇဝႃႈၼၼ်ႉ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃ ၶႂ်ႈၼွၼ်းၶိင်ႇလႂ် ၶႂ်ႈလုၵ်ႉၶိင်ႇလႂ် ၶႂ်ႈၵႂႃႇၶိင်ႇလႂ် ၶႂ်ႈပႆတၢင်းလႂ် ပဵၼ်မီးလူတ်ႉမီးၵႃး လွင်ႈဢၼ်တွၼ်ႈတႃႇၵႂႃႇမႃးၸိူဝ်းၼႆႉၵေႃႈ ဢမ်ႇပဵၼ်လွင်ႈယၢပ်ႇၸႂ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၼိပ်ႉပၢၼ်ႇမိူင်းၵူၼ်းႁဝ်းၶႃႈၼႃႇ။ ၵမ်းၼႆႉ ၸိူဝ်းဢၼ်ဝႃႈ ငရၢႆးမိူင်းၵူၼ်းၶႃႈလူး၊ ငရၢႆးမီးမိူင်းၵူၼ်းၼႆၶႃႈ။ ပိူၼ်ႈၵေႃႈမီးတိၼ် ႁဝ်းၵေႃႈမီးတိၼ် မီးမိုဝ်းမိူၼ်ပိူၼ်ႈ၊ ၼႃႈၵၢၼ်တၢင်းငၢၼ်းႁဝ်းၵေႃႈ ဢမ်ႇလီမႃးသေပွၵ်ႈ။ ပိူၼ်ႈႁဵတ်းႁႆႈ ပိူၼ်ႈသဵင်ႈၽၼ်းၶဝ်ႈဢၼ် ပိူၼ်ႈသဵင်ႈၶၢႆး ႁဝ်းသဵင်ႈၶၢႆးမိူၼ်ပိူၼ်ႈၵေႃႈ လွင်ႈလႆႈမၼ်းဢမ်ႇမိူၼ်ပိူၼ်ႈဢႃႈ။ လႆႈမႃးမိူၼ်ပိူၼ်ႈသေတႃႉၵေႃႈ လၢႆးဢွၵ်ႇသမ်ႉ ပေႃးလူဝ်ႇဢွၵ်ႇၼမ်သေဢၼ်ႁဝ်းလႆႈဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ငရၢႆးမိူင်းၵူၼ်းၶႃႈ။ ၶိင်ႇၶႂ်ႈၵိၼ်ၵေႃႈ ဢမ်ႇလႆႈၵိၼ်၊ မိူဝ်ႈၶႂ်ႈၼွၼ်းၵေႃႈ ဢမ်ႇလႆႈၼွၼ်း ၸိူင်ႉၼႆ ပဵၼ်ငရၢႆးမိူင်းၵူၼ်းဢၼ်ၼိုင်ႈၶႃႈ။ မိူဝ်ႈၶႂ်ႈၼွၼ်း ဢမ်ႇလႆႈၼွၼ်းႁိုဝ် မၢင်ပွၵ်ႈမၢင်လႂ် တိုၵ်ႉလႆႈၵႂႃႇၵိၼ်ၸၢင်ႈပိူၼ်ႈယူႇ။ ၶိင်ႇၵိၼ်ဢမ်ႇလႆႈၵိၼ်၊ မိူဝ်ႈဢၼ်ႁဝ်းတွင်ႉမႆႈၶႂ်ႈၵိၼ်ၼၼ်ႉ ပိူၼ်ႈဝႃႈ ပႆႇထိုင်ၶၢဝ်းယၢမ်းမၼ်းၵိၼ်ၼႆၵေႃႈ တေဢမ်ႇလႆႈၵိၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ ငရၢႆးမေႃႈၼိုင်ႈဢႃႈ။ ငရၢႆးမိူင်းၵူၼ်းၶႃႈ ၶႂ်ႈၵိၼ်ဢမ်ႇလႆႈၵိၼ်ၶႃႈၼႃႈ။ ၶႂ်ႈၵိၼ်တေဢမ်ႇလႆႈၵိၼ်။ မၢင်ပွၵ်ႈ မၢင်ၸိူဝ်းမၢင်လွင်ႈ ပိူၼ်ႈမႃးၶၢႆၽၵ်းၶၢႆယိူဝ်ႈၶႃႈၼေႃႈ၊ ပိူၼ်ႈမႃးၶၢႆၼိူဝ်ႉပႃ ပေႃးၶႃႈဢမ်ႇမီးငိုၼ်းသိုဝ်ႉမၼ်း ၶႂ်ႈၵိၼ်ယူႇၵေႃႈ ဢမ်ႇလႆႈၵိၼ်ၶႃႈ၊ လႅပ်ႈတႃႁၼ်ၵူၺ်းၶႃႈ။ ဢၼ်ၼႆႉပဵၼ်ႁွင်ႉဝႃႈ ငရၢႆးမိူင်းၵူၼ်းၶႃႈ။ ၽႂ်ယွၼ်းဢဝ် ၽႂ်ယွၼ်းပဵၼ်ၶႃႈ၊ ၽႂ်ႁဵတ်းပဵၼ်ၶႃႈ။ ပေႃးမႃးထတ်းသၢင်တူၺ်းလီလီ ပဵၼ်တီႈႁဝ်းၵေႃႇသၢင်ႈမႃး ၵူႈၸိူဝ်ႉၵူႈလွင်ႈၵူၺ်းၶႃႈ။ ယွၼ်ႉၼႆလႄႈ လွင်ႈၼိပ်ႉပၢၼ်ႇဝႃႈၼၼ်ႉၼႆႉ လႆႈဝႃႈပဵၼ်ၼိပ်ႉပၢၼ်ႇသူး ဝႃႈၵၼ်။ ၵူၼ်းႁဝ်းၶႃႈၼႆႉ ပေႃးဝႃႈ လူႇတၢၼ်း ၼိူဝ်ၵၢၼ်ၼိူဝ်ၵျွင်း ၵူႈၸိူဝ်ႉၵူႈလွင်ႈၼႆႉ ၼိပ်ႉပၢၼ်ႇသူး ၼိပ်ႉပၢၼ်ႇတႄႉ မၼ်းပၼ်မႃးၶႃႈ။ ၵူၺ်းၵႃႈ သူးမၼ်း ႁဝ်းတေသူးယွၼ်းၸိူင်ႉႁိုဝ်။ မၢင်ၵေႃႉၵေႃႈ သူးတွင်းဢဝ် သူးယွၼ်းဢဝ်ဝႆႉၶႃႈၼႃႇၼေႃႈ။ ဢမ်ႇပဵၼ်မႃးလႆႈၶႃႈ။ ၵမ်းၼႆႉၶႂ်ႈသူးတွင်း ၵမ်းၼႆႉၶႂ်ႈသူးယွၼ်းဢဝ်ၶႃႈလႃႈ။ ဢမ်ႇပဵၼ်မႃး။ ပေႃးႁဝ်းဢမ်ႇၵျၢင်ႉၵမ် ပေႃးႁဝ်းဢမ်ႇႁဵတ်းၸွမ်း ပေႃးလွင်ႈၼႃႈၵၢၼ်ၵျၢင်ႉၵမ်ႁဝ်းယုပ်ႈယွမ်းၵေႃႈ ဢမ်ႇမီးၽႂ်ၶိုၼ်ႈလႆႈ။ ၼိပ်ႉပၢၼ်ႇၶႃႈၼေႃႈ။ ဢမ်ႇမီးၽႂ်ၶိုၼ်ႈလႆႈၼိပ်ႉပၢၼ်ႇၼႆႉလႆႈ။ ဢမ်ႇမီးၽႂ်ပဵၼ်ၵူၼ်းမၢၵ်ႈမီးမိူၼ်ၵၼ်လႆႈၼႆၶႃႈၼႃႇ။ တူၺ်းၶႃႈလႄႈ ၵူႈဝၢၼ်ႈၵူႈမိူင်းၸိူဝ်းၼႆႉ သထေးၵူၼ်းမၢၵ်ႈၵူၼ်းမီးၶဝ် ယူႇၵိၼ်ၸိူင်ႉႁိုဝ်။ ပိူၼ်ႈတေၵႂႃႇတၢင်းလႂ်ၵေႃႈ ပိူၼ်ႈၶီႇၶိူင်ႈမိၼ်ၶႃႈ။ ပိူၼ်ႈပႆလိၼ်မိူၼ်ႁဝ်းၶႃႈ။ ပေႃးပဵၼ်မၢၵ်ႈၵူၼ်းမီးၼႂ်းမိူင်းၸိုင်ႈထႆးၸိူဝ်းၼႆႉၵေႃႈ လွင်ႈၼၼ်ႉၶႃႈၼေႃႈ။ ပိူၼ်ႈၶႂ်ႈၵိၼ်သင် ပိူၼ်ႈယူႇတီႈၵဝ်ႇတီႈလဵဝ် ထူဝ်းသင်ႇထူဝ်းလႃႇ လႄႈၵေႃႈ ပိူၼ်ႈမႃးသူင်ႇထိုင်တီႈဢႃႈ။ ၶႂ်ႈလႆႈၽူႈယိင်းႁၢင်ႈလီၵူၼ်းၵေႃႉၼႆႉၼႆၵေႃႈ ပိူၼ်ႈတိတ်းတေႃႇဢဝ် ၼႂ်းၽဵတ်ႉၼႂ်းလၢႆးၵေႃႈ မႃးသူင်ႇထိုင်တီႈၶႃႈ။ ပေႃးၶႂ်ႈဢဝ်ႁဵတ်းမေးတႄႉၵေႃႈ တေဢဝ်ႁဵတ်း၊ ၶႂ်ႈႁဵတ်းမေးတႄႉၵေႃႈ ပဵၼ်မေးလဵၼ်ႈၵေႃႈ ပိူၼ်ႈလႆႈထႅင်ႈၶႃႈ။ ဢၼ်ၼႆႉ ၽူႈမၢၵ်ႈၵူၼ်းမီးၶဝ် ပိူၼ်ႈႁဵတ်းလႆႈၵၼ်ၼႆၶႃႈ။ ၶႂ်ႈၵႂႃႇတၢင်းၼႆႉတၢင်းၼႃႈ ထူဝ်းႁွင်ႉဢဝ်လူတ်ႉမႃးႁပ်ႉဢဝ်ထိုင်တီႈႁေႃတီႈႁိူၼ်း။ ပေႃးၵႂႃႇၶိုၼ်ႈလူတ်ႉၵေႃႈ ပိူၼ်ႈမႃး ႁဝ်းႁႃးၵႂႃႇၽႅဝ်ၶူင်ႇၶိူင်ႈမိၼ် ၶီႇၶိူင်ႈမိၼ်ၵႂႃႇ ၵႂႃႇလူင်းထႅင်ႈတၢင်းပုၼ်ႉၼႆၵေႃႈ ပိူၼ်ႈမႃးႁပ်ႉတီႈၶူင်ႇၶိူင်ႈမိၼ်ထႅင်ႈဢႃႈ။ ဢၼ်ၼႆႉ ၼိပ်ႉပၢၼ်ႇၼမ်လဵဝ်ၶႃႈၼႃႇ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ။ ၽူႈမၢၵ်ႈၵူၼ်းမီးၶဝ်တႄႉ ပိူၼ်ႈပဵၼ်ၸိူင်ႉၼႆၶႃႈ။ ပေႃးဢမ်ႇၸႂ်ႈၽူႈမၢၵ်ႈၵူၼ်းမီးၶႃႈလူး ငိုၼ်းတွၼ်ႈတႃႇတေၵႂႃႇၶိုၼ်ႈၶိူင်ႈမိၼ်ဝႃႈ တွၼ်ႈတႃႇတေၵႂႃႇၸႂ်ႉၸၢႆႇၵိၼ် တီႈၼၼ်ႈတီႈၼႆႈဝႃႈၼႆ သဵင်ႈငိုၼ်းဢၢၼ်ႇႁူဝ်မိုၼ်ႇႁူဝ်ၽၼ်း။ ႁဝ်းသမ်ႉပဵၼ်ၵူၼ်းႁဵတ်းၵိၼ်ၵၢၼ်လၢႆးလိူၼ်လၢႆးဝၼ်းၼၼ်ႉၵူၺ်း။ ၸွင်ႇႁဝ်းၶႃႈပဵၼ်လႆႈၸိူင်ႉပိူၼ်ႈၶႃႈ။ သင်ဝႃႈပဵၼ်လႆႈၵေႃႈ ပွၵ်ႈလဵဝ်ၵေႃႈ ငိုၼ်းႁဝ်းၶႂ်ႈမႃးတင်းပီ ဢဝ်ၵႂႃႇလႄႇၵႂႃႇလဵၼ်ႈဝၼ်းၵေႃႈသဵင်ႈဢႃႈ။ ပဵၼ်ၸိူင်ႉၼႆၶႃႈ။ တွၼ်ႈတႃႇၽူႈမၢၵ်ႈၵူၼ်းမီးၶဝ် ၸိူဝ်းပိူၼ်ႈလႆႈၼိပ်ႉပၢၼ်ႇမိူင်းၵူၼ်းၼၼ်ႉ ငိုၼ်းႁူဝ်မိုၼ်ႇႁူဝ်သႅၼ်ၼႆႉ ပဵၼ်ငိုၼ်းလဵၼ်ႈပိူၼ်ႈၵူၺ်းၶႃႈၼႃႇ။ ငိုၼ်းၵိၼ်လဵၼ်ႈၵိၼ်ၵျေႃႇပိူၼ်ႈၵူၺ်းၶႃႈၼႃႇ။ ငိုၼ်းၵႂႃႇလွၵ်ႇၵႅဝ်ႈလွၵ်ႇၵွၵ်းၵၼ်ၵူၺ်းၶႃႈလူး။ ယွၼ်ႉၼႆလႄႈ ၼိပ်ႉပၢၼ်ႇမိူင်းၵူၼ်းၼႆႉ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ပိူၼ်ႈၵႂႃႇတၢင်းလႂ်လွတ်ႈၽေး ၵႂႃႇတၢင်းလႂ်ဢမ်ႇမီးၵူၼ်းၸင်း ၵႂႃႇတၢင်းလႂ်ပဵၼ်ၵူၼ်းႁၵ်ႉ။ မၢင်ၵေႃႉမၢင်ၵူၼ်း သမ်ႉပေႃးထဝ်ႈယဝ်ႉယဝ်ႉၼႆၵေႃႈ ယင်းတိုၵ်ႉလႆႈမေးၼုမ်ႇယူႇၵၼ်။ သမ်ႉပေႃးလုၺ်ႈသၵ်းၶၼ်တဝ်ႉၵႂႃႇ ယင်းလႆႈမေးႁၢင်ႈလီႁၢင်ႈလဝ်းၶႃႈၼႃႇ။ ဢမ်ႇၶႂ်ႈလႆႈပဵၼ်မေးတႄႉၵေႃႈ ၶႂ်ႈလႆႈပဵၼ်မေးလဵၼ်ႈၵေႃႈလႆႈၶႃႈၼႃႇ။ ၵူႈလွင်ႈလွင်ႈၼႆႉ ပေႃးဝႃႈလႆႈၼိပ်ႉပၢၼ်ႇၼႆႉ မၼ်းလႆႈမႃးၵူႈလွင်ႈ ပဵၼ်မႃးၵူႈလွင်ႈလွင်ႈ မိူၼ်ၶႃႈဝႃႈဢႃႈ။ ၶႂ်ႈၵိၼ်ၶဝ်ႈလီၽၵ်းဝၢၼ်ဢိူဝ်ႈ၊ ပႃးယူႇလီဢမ်ႇၶႅမ်ႉလႅပ်ႈဢိူဝ်ႈ။ ပီႈၼွင်ႉႁဝ်းၼႆႉၵေႃႈ တွႆႇၶဝ် ၽၵ်းတူၶဝ်ႁႄႉ သဵင်တေမီးလၢႆမဵဝ်းၶႃႈၼေႃႈ။ လွင်ႈလၢတ်ႈၸႃ မၼ်းဢမ်ႇလွတ်ႈလႅဝ်းၶႃႈ မၢင်ပွၵ်ႈမၢင်လႂ်။ ၶႃႈၶၢႆႉတီႈၼႆႈ မႃးတီႈၼႆႈၵေႃႈ တိုၵ်ႉမီးလၢႆဢၼ် လွင်ႈမႃးသႅၵ်ႇသဵင်ႈၵၼ်ၼႃႇ၊ သႅၵ်ႇသဵင်ႈဝႃႈၼႃႇ မၢင်ပွၵ်ႈမၢင်လႂ် လွင်ႈလွတ်ႈလႅဝ်း လွင်ႈထၢင်ႇႁၢင်ႈဝႃႈၼၼ်ႉ ယၢပ်ႇတႄႉတႄႉၶႃႈ ၼႂ်းၵၢၼ်ၵူၼ်း ၼႂ်းၽဝၵူၼ်းႁဝ်းၶႃႈၼႆႉ။ ယွၼ်ႉၼႆလႄႈ ဢၼ်ၶႃႈမႃးလၢတ်ႈ ၸိူဝ်းၼႆႉ မၢင်ပွၵ်ႈမၢင်လႂ် သမႃႇထိၵေႃႈဢမ်ႇပေႃးလီ။ ပေႃးမီးပိူၼ်ႈမႃးယႃႉမႃးၵဝ်း ပိူၼ်ႈမႃးဝႃႈ ဢၼ်လွင်ႈဢၼ်ၼၼ်ႉ တေမႃးလၢတ်ႈမႃးၸႃၸိူဝ်းၼႆႉၵေႃႈ မၼ်းဢဝ်ၵိတ်ႇၶွင်ႈလွင်ႈ ၶႂ်ႈလၢတ်ႈၶႂ်ႈၸႃၵႂႃႇ ပႅတ်ႈၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆ မၢင်ဢၼ်မၢင်လွင်ႈ တီႈဢၼ်မီးသဵင်ၽၢႆႇၼွၵ်ႈ ၵူႈလွင်ႈၵူႈလၢႆးၼၼ်ႉ ယွၼ်းၼွမ်းၶႃႈၼေႃႈ။ မိူဝ်ႈဝႃးၶႃႈလၢႆႉသူတ်းၼႆႉ ၶႃႈတေ ဢၼ်တေလၢတ်ႈႁိုင်ဢႃႈ ၵူၺ်းၵႃႈ မၼ်းသမႃႇထိဢမ်ႇပေႃးလီၶႃႈၼေႃႈ။ ပေႃးဝႃႈမီးၵူၼ်းမႃးႁိမ်းၶွမ်း မႃးႁဵတ်းဢၼ်ၼၼ်ႉဢၼ်ၼၼ်ႉၼႆ ၶႃႈဢမ်ႇမီးသမႃႇထိလီ။ သမႃႇထိဢမ်ႇပေႃးလီၵေႃႈ လွင်ႈလၢတ်ႈလွင်ႈၸႃ တေၽိတ်းပိူင်ႈၵႂႃႇ လၢတ်ႈၼမ်ၼႃႇၵေႃႈ တေဢမ်ႇမီးၽွၼ်းလီ လႄႈၶႃႈၵေႃႈဢမ်ႇၶႂ်ႈလၢတ်ႈ လႄႈၶႃႈၵိုတ်းလိုဝ်ႈပႅတ်ႈၶႃႈၼေႃႈ။ မိူဝ်ႈဝႃး ပေႃးၶႃႈလၢတ်ႈတႄႉ ပေႃးတၼ်းတၼ်းၼႆႉ ၶႃႈတေမႃးလၢႆႉသူတ်းပဵၼ်ၸူဝ်ႈမူင်းပုၼ်ႉၶႃႈၼႆႉ။ ၶႂ်ႈတေထွမ်ႇသုတ်းၵေႃႈ ၽႂ်တေၶႂ်ႈထွမ်ႇသုတ်းၵေႃႈ ထွမ်ႇၵေႃႈ ဢမ်ႇပဵၼ်သင်ၶႃႈၼေႃႈ။ မၢင်ပွၵ်ႈမၢင်လႂ် ႁႃတီႈဢၼ် ၵတ်းလီယဵၼ်လီ ႁႂ်ႈမီးသဵင်ၶႃႈၵေႃႉလဵဝ်ၼၼ်ႉ မၼ်းၵေႃႈယၢပ်ႇတႄႉတႄႉၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းၶႃႈၼႆႉ ပေႃးမီးလွင်ႈထၢင်ႇႁၢင်ႈလွတ်ႈလႅဝ်းၼႆႉ မၼ်းႁႃယၢပ်ႇ ၼႂ်းၽဝၸၢတ်ႈပၢၼ်ၵူၼ်းၵူႈၵေႃႉၶႃႈ။ မၢင်ၵေႃႉၵေႃႈ မီးလွင်ႈယၢပ်ႇၽိုတ်ႇ လွင်ႈတီႈယူႇတၼ်းသဝ်း လွင်ႈၼႃႈၵၢၼ်တၢင်းငၢၼ်း ၸိူဝ်းၼႆႉမီးၼမ်ၶႃႈၼေႃႈ။ ယွၼ်ႉလႆႈလႄႈ ဢၼ်ပီႈၼွင်ႉၶဝ် ၶႂ်ႈမၢၵ်ႈမီးလီပဵၼ် ၶႂ်ႈၵတ်းယဵၼ်သိူဝ်းသႃႇၼၼ်ႉ ႁဵတ်းဝႆႉထႃႈၶႃႈလႄႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁဵတ်းဝႆႉထႃႈ ၸၢတ်ႈၼႃႈမႃးယူႇၸၢင်ႈလီ။ ၸၢတ်ႈၼႆႉဢမ်ႇႁဵတ်းထႃႈ ၸၢတ်ႈၼႃႈမႃးၶႅၼ်းၼႃႇ။ မိူဝ်ႈၼႆႉဢမ်ႇႁဵတ်းဝႆႉ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ၶႅၼ်းတေတုၵ်ႉၶ။ ႁဝ်းၶႃႈဢမ်ႇႁဵတ်းၵၢၼ်မိူဝ်ႈၼႆႉ မိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး ယူႇၸၢင်ႈပဵၼ်ၵူၼ်းဢိုပ်း ဢၼ်ဝႃႈၼၼ်ႉၼႆ ယႃႇလိုမ်းဝူၼ်ႉၶႃႈ။ ပေႃးၶႃႈဢမ်ႇလိုမ်းဝူၼ်ႉၸိူင်ႉၼႆၼႆႉ ၶတ်းၸႂ်ႁဵတ်းၶႃႈလႃႈ ၵၢၼ်ၼင်ႇႁဝ်းၶႃႈႁဵတ်းလႆႈ ပဵၼ်လႆႈ သၢင်ႈလႆႈၼၼ်ႉ ယႃႇပႂ်ႉလိူၼ် ယႃႇပႂ်ႉဝၼ်း ယႃႇပႂ်ႉၶၢဝ်းယၢမ်း။ ပီႈၼွင်ႉၶဝ် ဢၼ်ၶဝ်ႈမႃးပဵၼ်လုၵ်ႈလဵင်ႉလုၵ်ႈလေႃးမိူင်းပိူၼ်ႈၸိူဝ်းၼႆႉၵေႃႈလႆႈသင် ယႃႇပေဝႃႈမၼ်းယၢပ်ႇၼႃႇ ယႃႇပေဝႃႈတုၵ်ႉၶၼႃႇ။ မိူဝ်ႈႁဝ်းၶႃႈတုၵ်ႉၶၼၼ်ႉ ႁႅင်းၸႂ်ၸဝ်ႈၵဝ်ႇၼၼ်ႉ တိုင်ၶိုၼ်ႈမႃးၶႃႈလႄႈ တူဝ်ၸဝ်ႈၵဝ်ႇၼၼ်ႉ ၵိူတ်ႇပဵၼ်ၵူၼ်းမႃးသူႈတႃႇလွင်ႈငိုၼ်းၶႃႈ။ ပေႃးၵၢၼ်သူႈလွင်ႈငိုၼ်းၵေႃႈ ၵၢၼ်တီႈတုၵ်ႉၶမႃးၼၼ်ႉၵေႃႈ ႁဝ်းၶႃႈတိုၼ်းသူႈလႆႈဢမ်ႇလဵဝ်။ ဢၼ်ပိူၼ်ႈႁဵတ်းယူႇၼၼ်ႉၵေႃႈ ပိူၼ်ႈၵေႃႈပဵၼ်ၵူၼ်းၶႃႈၼႃႇ၊ ႁဝ်းႁဵတ်းယူႇၵေႃႈပဵၼ်ၵူၼ်းၶႃႈလူး။ ပေႃးၶႃႈယင်းႁဵတ်းလႆႈပဵၼ်လႆႈယူႇၼၼ်ႉ ႁဵတ်းၵႂႃႇၶႃႈ။ တိုၵ်ႉတီႈဝႃႈႁဵတ်းဢမ်ႇလႆႈပဵၼ်ဢမ်ႇလႆႈၼၼ်ႉ မိူၼ်ၼင်ႇဝႃႈမၼ်းလိူဝ်ႁႅင်းၸဝ်ႈၵဝ်ႇ ယုၵ်ႉဢမ်ႇပေႉလႆႈ ၼၵ်းၼႃႇၼႆတႄႉ တေၵႃႈလႆႈလိူၵ်ႈႁႃသဵၼ်ႈတၢင်းမၼ်းမႂ်ႇယဝ်ႉ။ ၵူၼ်းတီႈဢၼ်ယုၵ်ႉၶွင်ၼၵ်းၼႆႉ ၵူႈၵေႃႉၵူႈယုၵ်ႉမိူၼ်ၵၼ်ဢမ်ႇလႆႈဢႃႈ။ မၢင်ၵေႃႉတႄႉ ယုၵ်ႉလႆႈၼမ်ႉၼၵ်းပဵၼ် 40 50 ၵီႇလူဝ်ႇၵေႃႈယုၵ်ႉလႆႈ၊ မၢင်ၵေႃႉ 20 30 ၵေႃႈဢမ်ႇယုၵ်ႉလႆႈၶႃႈ။ ဢဵၼ်ႁႅင်းၵူၼ်းၼႆႉ မၼ်းဢမ်ႇမိူၼ်ၵၼ် မၼ်းဢမ်ႇငၢမ်ႇတၢၼ်ႇၵၼ်ၶႃႈၼႃႇ။ ၵူၺ်းၵႃႈ လွင်ႈသူႈၵၢၼ်ဝႃႈၼၼ်ႉ ဢၼ်တုၵ်ႉၶယၢပ်ႇၽိုတ်ႇ ဢမ်ႇၸႂ်ႈၵၢၼ်ၼၵ်းသေလႄႈဝႃႈ မၼ်းတုၵ်ႉၶၼႃႇ ဢၼ်ဝႃႈၼၼ်ႉ မၼ်းပဵၼ်တီႈ ဢဝ်လွင်ႈဢူၼ်ႈဢွၼ်ႇႁဝ်းၼၼ်ႉ မႃးပၼ်ႁႅင်းၸႂ် မႃးထႅမ်ပၼ် လွင်ႈယုပ်ႈယွမ်းႁႅင်းၸႂ်ႁဝ်းဝႆႉ။ ယႃႇႁႂ်ႈဢဝ်တူဝ်ႁဝ်းၼၼ်ႉ မႃးတဵၵ်းတူဝ်ႁဝ်းၶိုၼ်း၊ ယႃႇပေဢဝ်ႁႅင်းၸႂ်ဢူၼ်ႈဢွၼ်ႇၼၼ်ႉ မႃးတဵၵ်းၸႂ်ႁဝ်းဢူၼ်ႈဢွၼ်ႇၶိုၼ်း။ မိူဝ်ႈႁဝ်းႁိူဝ်ႉၼႃႇဢူၼ်ႈဢွၼ်ႇၼၼ်ႉ ႁႂ်ႈဢဝ်ႁႅင်းၸႂ်ႁဝ်းၶႃႈၼၼ်ႉ ၶိုၼ်းမႃးထႅမ်ပၼ်ႁႅင်းၸႂ်ၸဝ်ႈၵဝ်ႇၶိုၼ်းၶႃႈလႄႈ။ ယႃႇပေပႂ်ႉၽႂ်ၶႃႈ၊ ယႃႇပေပႂ်ႉႁႅင်းၸႂ်ပိူၼ်ႈၽၢႆႇၼွၵ်ႈ၊ ယႃႇပေပႂ်ႉႁႅင်းၸႂ်ပေႃႈမႄႈ၊ ယႃႇပေပႂ်ႉႁႅင်းၸႂ်ပီႈၼွင်ႉဢူၺ်းၵေႃႉသေသေ၊ ယႃႇပေပႂ်ႉႁႅင်းၸႂ်ၽူဝ်ႁဝ်းမေးႁဝ်း။ ႁႅင်းတူဝ်ႁဝ်းလႄႈ ႁႅင်းၸႂ်ႁဝ်းၼႆႉၶႃႈၼႆႉ လမ်ႇလွင်ႈလိူဝ်ပိူၼ်ႈသုတ်းၶႃႈ။ တုၵ်ႉၶမႃးထၢၼ်ႇလႂ်ယဝ်ႉ၊ မီးလွင်ႈဢၼ်ၸႂ်ႁူဝ်ၼႆႉ တူၵ်းမႃးထၢၼ်ႇလႂ်ယဝ်ႉ၊ ႁႂ်ႈၸဝ်ႈၵဝ်ႇၼၼ်ႉ ၶိုၼ်းဢဝ်ႁႅင်းၸႂ်ၸဝ်ႈၵဝ်ႇၼၼ်ႉ ၶိုၼ်းမႃးတေႃႇသူႈမၼ်းၶိုၼ်းၵႂႃႇလႄႈ။ မၢင်ပွၵ်ႈမၢင်လႂ် ၺႃးပိူၼ်ႈသႄႉ ၺႃးပိူၼ်ႈဝႃႈၼႆႉ ပိူၼ်ႈဢမ်ႇႁူႉၸွမ်းႁဝ်း ပိူၼ်ႈဢမ်ႇယိၼ်းၸွမ်းႁဝ်း ပိူၼ်ႈၵေႃႈဢမ်ႇၸၢင်ႈမႃးပၼ်ႁႅင်းၸႂ်ႁဝ်းၶႃႈ။ ၵူၺ်းၵႃႈ ပေႃးၶႃႈဢဝ်ႁႅင်းၸႂ်ႁဝ်းၶႃႈ ၶိုၼ်းမႃးထႅမ်ပၼ်ႁႅင်းၸႂ်ၸဝ်ႈၵဝ်ႇလူး။ ဢၼ်ပိူၼ်ႈသီႉၼႄးၼၼ်ႉ သီႉၼႄးထၢၼ်ႇလႂ်ယဝ်ႉ ပေႃးၵွပ်ႈဢဝ်သႂ်ႇၸႂ် မၼ်းပဵၼ်ၶွင်မၼ်းၶိုၼ်းၵူၺ်း၊ မၼ်းလိူတ်ႇမၼ်းမႆႈႁင်းမၼ်းၵူၺ်း။ ဢၼ်ၼႆႉပဵၼ်ႁႅင်းၸႂ်ၸဝ်ႈၵဝ်ႇ။ ဢၼ်ၵဝ်ဝႃႈႁိူဝ်ႉၼႃႇ ၵဝ်ဢူၼ်ႈၼႃႇၼႆႉ သင်ဝႃႈၵဝ်ယွမ်းၵၢၼ်ႉသေလႄႈ ဢမ်ႇတေႃႇသူႈၼႃႈၵၢၼ်ၵေႃႈ လွင်ႈငိုၼ်းတွင်းၼၼ်ႉ ဢမ်ႇပဵၼ်လွင်ႈယုပ်ႈယွမ်းတွၼ်ႈတႃႇပိူၼ်ႈ၊ ပဵၼ်လွင်ႈယုပ်ႈယွမ်းတွၼ်ႈတႃႇငိုၼ်းတွင်းၼႂ်းသုၼ်ႇတူဝ်ၸဝ်ႈၵဝ်ႇ။ ဢၼ်ၼႆႉ ပေႃးၸဝ်ႈၵဝ်ႇ ၶိုၼ်းဢဝ်ႁႅင်းၸႂ်ၸဝ်ႈၵဝ်ႇ ဝူၼ်ႉၸိူင်ႉၼႆၼႆႉ ၸဝ်ႈၵဝ်ႇတေမီးႁႅင်းၸႂ်တေႃႇသူႈ ၵႂႃႇထႅင်ႈတၢင်းၼႃႈ ဢမ်ႇထၢတ်ႇဢမ်ႇဝၢႆးၶႃႈၼေႃႈ၊ ဢမ်ႇဝႃႈယိင်း ဢမ်ႇဝႃႈၸၢႆး။ ယွၼ်ႉပိူဝ်ႈၼႆလႄႈ ၵၢၼ်ၵူၼ်းတီႈႁဝ်းၶႃႈ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇလႄႈ ဢဝ် ယင်းၶႃႈ ဢဝ်ၼိူဝ်ႉလိူတ်ႈၸဝ်ႈၵဝ်ႇၼႆႉ ပၼ်ႁႅင်းၶႅင်ႈ ပၼ်ႁႅင်းၶႃ ပၼ်ႁႅင်းလွင်ႈၵႂႃႇလွင်ႈမႃးလွင်ႈပႆၼႆႉ မၼ်းၵႄႈလီတီႈသုတ်းၶႃႈၼေႃႈ။ ႁဝ်းၶႃႈၸုၵ်းယူႇၼိူဝ်ၶႃႁဝ်း ႁဝ်းၶႃႈမီးတိၼ်မီးမိုဝ်းၵေႃႈ မၼ်းပဵၼ်တီႈသုၼ်ႇတူဝ်ၼႆႉ တင်းသဵင်ႈၶႃႈယဝ်ႉ ဢၼ်တေပၼ်ႁႅင်းႁဝ်းၶိုၼ်း။ ၶႂ်ႈၵိၼ်ၶဝ်ႈၼႆၵေႃႈ တေၵႂႃႇဢဝ်မိုဝ်းပိူၼ်ႈမႃးတၵ်းပၼ်ႁဝ်းၵိၼ်ၼႆၵေႃႈ ႁဝ်းဢမ်ႇဢိမ်ႇလႆႈၶႃႈ။ ႁဝ်းတေလႆႈဢဝ်မိုဝ်းႁဝ်းၵွၼ်ႇၵိၼ်ၵူၺ်းႁဝ်း။ ႁဝ်းၶႂ်ႈၵႂႃႇၶႂ်ႈပႆၼႆၵေႃႈ ႁိမ်ၶႃပိူၼ်ႈၼႃႇပႆၵေႃႈ ဢမ်ႇႁိမ်လႆႈၶႃႈၼႃႇ ဢမ်ႇႁိမ်ၶႃၵၼ်လႆႈ။ တေလႆႈဢဝ်ၶႃၼႆႉၶိုၼ်းပႆဢဝ်။ ယွၼ်ႉပိူဝ်ႈၼႆလႄႈ တူဝ်ၸႂ်ၵူၼ်းႁဝ်းၶႃႈၼႆႉ ယႃႇပေမုင်ႈမွင်းတီႈပိူၼ်ႈၶႃႈလႃႈ။ ပေႃးႁဝ်းၶႂ်ႈမီးႁႅင်းၸႂ်ၼႆ ထၢမ်ၶိုၼ်းလွင်ႈဢၼ် ဝၼ်းလင်ပူၼ်ႉမႃးလႄႈ ဢၼ်ပိူၼ်ႈႁဵတ်းမႃးၸိူင်ႉၶႃႈ။ ပိူၼ်ႈႁဵတ်းမႃးပဵၼ်လႆႈ ႁဝ်းၵေႃႈလူဝ်ႇလႆႈပဵၼ်လႆႈ။ ၵၢၼ်တီႈတေႃႇသူႈၼႃႈၵၢၼ်ၼႆႉ မၼ်းပဵၼ်တွၼ်ႈတႃႇတေလဵင်ႉတွင်ႉႁဝ်း တႃႇတေလဵင်ႉသၢႆၸႂ်ႁဝ်း တႃႇတေလဵင်ႉၼႂ်းၼႃႈႁိူၼ်းၼႃႈယေးႁဝ်း ဢမ်ႇၸႂ်ႈတွၼ်ႈတႃႇတေလဵင်ႉပိူၼ်ႈ။ သင်ဝႃႈတုၵ်ႉၶသေလႄႈ တွၼ်ႈတႃႇၵူၼ်းတၢင်းၼႃႈမၼ်းၼႆၵေႃႈ ဢၼ်ၼၼ်ႉၵေႃႈပဵၼ်ၵုင်ႇမုၼ်တွၼ်ႈတႃႇ ၵူၼ်းမိူင်းတင်းသဵင်ႈၶႃႈယဝ်ႉ။ ပေႃးဝႃႈၸဝ်ႈၵဝ်ႇ မိူၼ်ၼင်ႇႁဝ်းဝႃႈ ၵေႃႉသိုၵ်းၵေႃႉႁၢၼ် ႁဵတ်းၵၢၼ်တႃႇဝၢၼ်ႈတႃႇမိူင်းၼႆၶႃႈၼေႃႈ။ ႁဝ်းႁဵတ်းၵၢၼ်သိုၵ်းၼႆႉ တုၵ်ႉၶၼႃႇဢေႈ၊ ၶိင်ႇၵိၼ်လႆႈၵိၼ် ၶိင်ႇၼွၼ်းလႆႈၼွၼ်းၼႆႉ ဢၼ်ၼၼ်ႉတုၵ်ႉၶတွၼ်ႈတႃႇၵူၼ်းတင်းၼမ်။ ဢၼ်ၼၼ်ႉသင်ဝႃႈလူႉႁၢႆတၢႆၵႂႃႇၵေႃႈ လႆႈဝႃႈၸဝ်ႈၵဝ်ႇၼၼ်ႉ ႁဵတ်းၽွၼ်းလီတွၼ်ႈတႃႇၵူၼ်းတင်းၼမ်ၶႃႈၼႃႇ။ ဢၼ်ၼႆႉၵေႃႈ ဢမ်ႇလူဝ်ႇယွမ်းၵၢၼ်ႉၶႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်ပၼ်ႁႅင်းတူဝ်ႁဝ်းၸႂ်ႁဝ်းၼႆႉ ယႃႇပေပႂ်ႉပိူၼ်ႈမႃးပၼ်ၶႃႈ။ ႁဝ်းၶႃႈလူဝ်ႇလႆႈၶိုၼ်းပၼ်ၶိုၼ်းမၼ်းတႃႇသေႇ။ ႁဝ်းတိုၼ်ႇၶိုၼ်ႈမႃး မၢင်ပွၵ်ႈမၢင်လႂ် ၼွၼ်းလပ်းသေလႄႈ တိုၼ်ႇၶိုၼ်ႈမႃး ၵႂႃႇဝူၼ်ႉၺႃး ၵႂႃႇဝူၼ်ႉမႅၼ်ႈ ၸိူဝ်းမိူၼ်ထၢင်ႇလဵၵ်ႉႁဝ်း ၵႂႃႇဝူၼ်ႉၺႃး ၵႂႃႇဝူၼ်ႉမႅၼ်ႈ ၸိူဝ်းဢၼ် ႁဝ်းဢမ်ႇမိူၼ်ပိူၼ်ႈ ႁဝ်းတိုၵ်ႉတုၵ်ႉၶၼႃႇ ႁဝ်းတိုၵ်ႉယၢပ်ႇၽိုတ်ႇၼႃႇ ပိူၼ်ႈမီးၵႃး ႁဝ်းဢမ်ႇမီးၼႆ ႁဝ်းၵႂႃႇဝူၼ်ႉမႅၼ်ႈၼၼ်ႉၼႆ ဢမ်ႇၸၢင်ႈၵႂႃႇလၢတ်ႈၼႄၽႂ် ၽႂ်ၵေႃႈဢမ်ႇတေဢမ်ႇၸၢင်ႈပၼ်ႁႅင်းၸႂ်ႁဝ်းၶႃႈၼေႃႈ။ မိူဝ်ႈတေလႆႈတိုၼ်ႇၶိုၼ်ႈမႃး ၵၢင်ၶိုၼ်းၵေႃႈလီ ၵၢင်ဝၼ်းၵေႃႈလီ ၶၢဝ်းလႂ်ၵေႃႈလီၶႃႈၼေႃႈ။ မိူဝ်ႈႁဝ်းၶႃႈဝူၼ်ႉမႅၼ်ႈၸိူဝ်းၼၼ်ႉၼႆ ၽႂ်တေမႃးပၼ်ႁႅင်းၸႂ်ႁဝ်းၵမ်းလဵဝ်ၶႃႈ။ ဢမ်ႇမီးၽႂ်မႃးပၼ်ႁႅင်းၸႂ်ႁဝ်း။ ႁဝ်းၼႆႉၶႃႈယဝ်ႉ လူဝ်ႇလႆႈၶိုၼ်းဢဝ်ပၼ်ႁႅင်းၸႂ်ၶႃႈ ၵမ်းလဵဝ်ၶႃႈၼေႃႈ။ ဢေႃႈ ၵဝ်ဝႃႈၵဝ်ဢမ်ႇမီးၵႃး ဢၼ်ပိူၼ်ႈမီးၵႃးၵေႃႈ တင်းၼမ်လူးၼႆ။ ၵဝ်ဝႃႈၵဝ်ဢမ်ႇမီးငိုၼ်း ဢၼ်ပိူၼ်ႈမီးငိုၼ်းမိူၼ်ၵဝ်ၼႆၵေႃႈ မီးတင်းၼမ်လူး။ ၵဝ်ဝႃႈၵဝ်ဢမ်ႇၵျႃႉ ဢၼ်ပိူၼ်ႈၵျႃႉမိူၼ်ၵဝ်ၼႆၵေႃႈ မီးထႅင်ႈတင်းၼမ်။ ဢၼ်ပိူၼ်ႈၼႃႇလႄႈၵေႃႈ မီးထႅင်ႈတင်းၼမ်။ ဢၼ်ၼႆႉပဵၼ်တီႈႁႅင်းၸႂ်ၸဝ်ႈၵဝ်ႇ။ ဢၼ်တီႈႁဝ်းဝႃႈႁဝ်းဢမ်ႇၵျႃႉၼၼ်ႉ ၼင်ႇႁိုဝ်တေၵျႃႉ ၸဝ်ႈၵဝ်ႇသမ်ႉတေႁဵတ်းႁိုဝ် တေလႅၵ်ႈလၢႆႈပဵၼ် ပိၼ်ႇပႅင်ႇၸိူင်ႉႁိုဝ်။ ဢၼ်ၼႆႉပဵၼ် ႁႅင်းၸႂ်ၸဝ်ႈၵဝ်ႇ တေတႅပ်းတတ်းမႃးႁင်းၵူၺ်းဢႃႈ။ ၸဝ်ႈၵဝ်ႇဝႃႈ ၸဝ်ႈၵဝ်ႇမီးငိုၼ်းၼႆ လၢႆးတႃႇတေမီးငိုၼ်းၼၼ်ႉ ၸဝ်ႈၵဝ်ႇတေႁဵတ်းႁိုဝ်။ ၸိူဝ်းၼႆႉၵၼ်ၼေႃႈ။ ပေႃးၶႃႈၶႂ်ႈမီးငိုၼ်းမိူၼ်ၼင်ႇ ၵူၼ်းၵေႃႉဢၼ်မီးငိုၼ်းၵေႃႈ ႁႂ်ႈမေႃၸၢႆႇငိုၼ်းၶႃႈ။ မေႃၸၢႆႇငိုၼ်းၼႆႉ မၼ်းမီးလၢႆၸၢႆႇၶႃႈၼႃႇ။ မၢင်ၵေႃႉဢဝ်ၵႂႃႇၸၢႆႇတိၵ်းတိၵ်းၼႆၶႃႈ ၼႆႉၵေႃႈမေႃၸၢႆႇငိုၼ်းၶႃႈ။ မၢင်ၵေႃႉသမ်ႉ တၢၼ်ႇၸၢႆႇၸွင်ႇၸၢႆႇ တၢၼ်ႇသိုဝ်ႉၸွင်ႇသိုဝ်ႉ တၢၼ်ႇၵိၼ်ၸွင်ႇၵိၼ်ၼၼ်ႉ ဢၼ်ၼၼ်ႉၵေႃႈပဵၼ်ႁွင်ႉၵူၼ်းဝႃႈ မေႃၸၢႆႇငိုၼ်းၶႃႈ။ လၢႆးမေႃၸၢႆႇငိုၼ်းၵေႃႈ မၼ်းတေပိူင်ႈၵၼ်သွင်သဵၼ်ႈတၢင်းၶႃႈ။ ပဵၼ်ၸိူင်ႉၼႆ။ ၵမ်းၼႆႉ လွင်ႈၶႃႈၵေႃႈ ၵႆႉလႆႈႁၼ်ပီႈၼွင်ႉၶဝ် တႅမ်ႈတၢင်ႇၼိူဝ်ၽဵတ်ႉၼိူဝ်လႅင်းၼႆႉ ၼမ်ၼႃႇၶႃႈ။ ပီႈၼွင်ႉၶဝ်ၵေႃႈ တေယိၼ်းတင်းၼမ် ႁူႉတင်းၼမ်ၶႃႈၼေႃႈ။ ဢၼ်ႁူႉၼမ်လိူဝ်ၶႃႈၵေႃႈ မီးတင်းၼမ်ဢႃႈ။ ၵူၺ်းၵႃႈ ၶႃႈတေၵႆႉမႃးလၢတ်ႈတႃႇသေႇ ၵမ်းၶေႃႈၼႆႉ ပေႃးၶႂ်ႈပဵၼ်ၵူၼ်းမီးငိုၼ်း ၸၢႆႇငိုၼ်းၼၼ်ႉ ႁႂ်ႈၸၢႆႇမိူၼ်ၼင်ႇၵူၼ်းၽၢၼ်ၶႃႈ။ ပေႃးၶႂ်ႈပဵၼ်ၵူၼ်းၽၢၼ် ၸၢႆႇငိုၼ်းၼၼ်ႉ ႁႂ်ႈၸၢႆႇမိူၼ်ၼင်ႇၵူၼ်းမီး။ ၵႂၢမ်းသွင်ၶေႃႈၼႆႉ မၼ်းၶိုၵ်ႉလိုၵ်ႉလမ်ႇလွင်ႈတႄႉတႄႉ။ ၽႂ်ႁဵတ်းၵေႃႈ မၼ်းပဵၼ်တႄႉတႄႉၶႃႈ ၸိူင်ႉၼႆ။ သင်ႁဝ်းၶႃႈလႆႈငိုၼ်းမႃး ဝၼ်း 300 ႁဝ်းၶႃႈၸၢႆႇ 100 ၵဵပ်းဝႆႉ 200 တိုၼ်းတေပဵၼ်ၵူၼ်းမီးငိုၼ်းၵူႈၵေႃႉ။ သင်ႁဝ်းၶႃႈလႆႈမႃး ဝၼ်း 300 ႁဝ်းၶႃႈၸၢႆႇၵႂႃႇ ဝၼ်း 400 ၸၢႆႇမိူၼ်ၼင်ႇၵူၼ်းမီးငိုၼ်း ႁဝ်းၶႃႈတိုၼ်းမီးငိုၼ်းၵဵပ်းသေပွၵ်ႈၶႃႈ။ ဢၼ်ၼႆႉၵေႃႈ ၶႃႈၵဵပ်းဝႆႉၼႂ်းဢူၵ်းၼႂ်းၸႂ်တႃႇသေႇ။ ၵူၺ်းၵႃႈ တွၼ်ႈတႃႇတေ ၵဵပ်းဢဝ်ၼၼ်ႉမႃးသႂ်ႇၸႂ်သေလႄႈ ႁဵတ်းပဵၼ်ၼင်ႇဢၼ်ပိူၼ်ႈလၢတ်ႈၼၼ်ႉ ယၢပ်ႇတႄႉတႄႉၶႃႈ။ ၼႂ်းၽဝတူဝ်ၶႃႈၼႆႉ ႁဵတ်းလႆႈဢႃႈ ပႆႇႁဵတ်းလႆႈတႄႉတႄႉၶႃႈ။ တိုၵ်ႉလႆႈၵမ်ႈၽွင်ႈလႄႈ ဢမ်ႇလႆႈၵမ်ႈၽွင်ႈၶႃႈ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ပေႃးမီးငိုၼ်းမီးတွင်းမႃးၼႆ သမ်ႉသမ်ႉသမ်ႉၵျႃႉ သမ်ႉၶႂ်ႈသိုဝ်ႉၵႂႃႇဝႃႈၵႂႃႇ ပဵၼ်ၸိူင်ႉၼႆၵေႃႈမီးၶႃႈ။ ၵူၼ်းၸိူဝ်းဢၼ်ႁဵတ်းၵၢၼ်မိူၼ်ၵၼ်လႄႈ ဢမ်ႇမီးငိုၼ်းမိူၼ်ၵၼ်ၼၼ်ႉ ယွၼ်ႉပိူဝ်ႈဝႃႈ တၢင်းၸၢႆႇႁဝ်းၶႃႈ ဢမ်ႇမိူၼ်ၵၼ်ၼေႃႈ။ ဢၼ်ၼႆႉ မၼ်းၸႅင်ႈလႅင်းၵမ်းလဵဝ်ၵၼ်ၼေႃႈ။ ပေႃးၶႃႈပဵၼ်ၵူၼ်းမီးငိုၼ်းလႄႈ ၸၢႆႇမိူၼ်ၼင်ႇၵူၼ်းၽၢၼ် ၵူၼ်းၽၢၼ်ၶဝ်ၼႆႉ ပေႃးၶဝ်ၶႂ်ႈၵိၼ်ၼႃႇၼႃႇလႃႇလႄႈ ၶဝ်ၸင်ႇပႆၵႂႃႇသိုဝ်ႉၵိၼ်လႆႈ။ ၶဝ်ၶႂ်ႈၼုင်ႈၼႃႇလႃႇ ၶဝ်ၵဵပ်းငိုၼ်းမႃး တေႃႇတေႃႇတေလႆႈသေလႄႈ ၸင်ႇပႆၵႂႃႇသိုဝ်ႉလႆႈၶႃႈ။ ပေႃးၶႃႈၸၢႆႇငိုၼ်းမိူၼ်ၵူၼ်းၽၢၼ်ၼႆ ၵၢၼ်ငိုၼ်းႁဝ်းၶႃႈၼၼ်ႉ တိုၼ်းၶိုၼ်ႈယႂ်ႇဢႃႈ။ သင်ႁဝ်းၶႃႈသမ်ႉ ဢမ်ႇၸႂ်ႈၵူၼ်းမီးသေလႄႈ ၸၢႆႇငိုၼ်းမိူၼ်ၵူၼ်းမီးတႄႉ လွင်ႈတေပဵၼ်ၵူၼ်းမၢၵ်ႈမီးၼၼ်ႉ ဢမ်ႇႁၼ်သဵၼ်ႈတၢင်းမၼ်းသေပွၵ်ႈ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ပီႈၼွင်ႉၶႃႈ ဢၼ်ထွမ်ႇသဵင်ၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ၸဵမ်ၼွၵ်ႈမိူင်းၼႂ်းမိူင်း ၸဵမ်မိူင်းၵျႃႇပၢၼ်ႇ ဢမေႇရိၵၢၼ်ႇ ဢၼ်တိတ်းတၢမ်းၾႅၼ်းၽဵတ်ႉၶႃႈ တၢင်းႁူႉပဵၼ်သၢႆလႅင်း ႁၵ်ႉပႅင်းဢၼ်ပဵၼ်လွင်ႈယႂ်ႇ ယိၼ်းၸူမ်းမႂ်ႇသုင်တင်းသဵင်ႈၶႃႈၼေႃႈ။ ၶႃႈၵေႃႈမႃးတွင်ႈတၵ်ႉပီႈၼွင်ႉၶဝ် လွင်ႈဢၼ်ၶႃႈၶႂ်ႈလၢတ်ႈ လွင်ႈဢၼ်ၶႃႈၶႂ်ႈဢုပ်ႇ လွင်ႈဢၼ်ၶႃႈႁၼ်မႃး ယိၼ်းမႃး ၸိူင်ႉၼႆသေလႄႈ မႃးလၢႆႉသူတ်ႉပၼ်ပီႈၼွင်ႉၶဝ် လႆႈထွမ်ႇတင်းၼမ် လႆႈယိၼ်းတင်းၼမ်ၵၼ်ၼေႃႈ။ ၶႃႈလၢႆႉသူတ်ႉမိူဝ်ႈ 12 မူင်း တေလႆႈ တေႃႈလဵဝ်ၼႆႉ 12 မူင်းၶိုင်ႈယဝ်ႉၶႃႈၼေႃႈ။ မႃးလၢတ်ႈထိုင်တႄႉထိုင်ဝႃႈ။